วันอาทิตย์ที่ผ่านมาได้ไป မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ထွမ်ႇတူၺ်းသဵင်ၵွၼ်ႇ ပေႃးသဵင်လႆႈ ၸင်ႇၵွႆႈဢုပ်ႇၵၼ်ၼေႃႈ။ ထွမ်ႇတူၺ်းသဵင်ၵွၼ်ႇၶႃႈ ထွမ်ႇတူၺ်းသဵင်ၵွၼ်ႇၶႃႈ။ ၸွင်ႇသဵင်ပႆႇလႆႈ။ လႆႈၼေႃႈ သဵင်လႆႈၼေႃႈ။ သဵင်မၼ်းမႃးယဝ်ႉၶႃႈ သဵင်မၼ်းမႃးယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈသြႃႇမိူင်းလီ တေဢွၵ်ႇလၢတ်ႈ မိူဝ်ႈၼႆႉ တေလၢတ်ႈလွင်ႈႁိူၼ်း တေလၢတ်ႈလွင်ႈႁိူၼ်းယေး။ ၶႃႈႁၢင်ႈႁႅၼ်းဝႆႉ မီးၸဵတ်းလွင်ႈ လွင်ႈႁိူၼ်းယေး။ လွင်ႈႁိူၼ်း လွင်ႈႁေႃ လွင်ႈႁိူၼ်း။ ၶေႃႈထီႉၼိုင်ႈ ႁိူၼ်း ပဵၼ်တီႈလိုဝ်ႈႁိူဝ်ႉလိုဝ်ႈၸႂ်။ ႁိူၼ်း ပိူၼ်ႈဝႃႈ ပဵၼ်ႁေႃႁဝ်း ပဵၼ်ႁိူၼ်းႁဝ်း ပဵၼ်ႁေႃႁဝ်း ပဵၼ်ႁိူၼ်းႁဝ်း။ ပိူၼ်ႈဝႃႈ မုင်ႉႁေႃႁိူၼ်း ၼႆဝႃႈ မုင်ႉႁေႃႁိူၼ်း။ ႁိူၼ်း ပဵၼ်တီႈလိုဝ်ႈၸႂ် ႁိူၼ်း ပဵၼ်တီႈသိူဝ်းၸႂ်။ ၶေႃႈထီႉၼိုင်ႈ။ ၶေႃႈထီႉသွင် ႁိူၼ်း ပဵၼ်တီႈလွတ်ႈၽေး ၼႃႇ ႁိူၼ်း ပဵၼ်တီႈလွတ်ႈၽေး ၼႃႇ ၶေႃႈထီႉသွင်။ ၶေႃႈထီႉသၢမ် ႁိူၼ်း ပဵၼ်တူဝ်ၵဵပ်းငိုၼ်း ႁိူၼ်း ပဵၼ်တူဝ်ၵဵပ်းငိုၼ်း။ ၶေႃႈထီႉသီႇ ၵူၼ်း ပဵၼ်တူဝ်ႁႃငိုၼ်း ၵူၼ်း ပဵၼ်တူဝ်ႁႃငိုၼ်း။ ၶေႃႈထီႉႁႃႈ ၽၵ်းတူႁိူၼ်း။ ၶေႃႈထီႉႁူၵ်း ၼႂ်းႁိူၼ်းၼၼ်ႉ ၽႂ်လႂ်မီးဢမ်ႇၼၢတ်ႈ ယႂ်ႇလိူဝ်ၽႂ်။ ၶေႃႈထီႉၸဵတ်း ပေႃးၼွၼ်းၸပ်း တူႈယဵၼ် ပဵၼ်ယေႃးၵႃႇ။ ၼႃႇ မီးဝႆႉၸဵတ်းၶေႃႈ။ မိူဝ်ႈပႆႇလၢတ်ႈလွင်ႈႁိူၼ်းၼႆႉ ၶႃႈႁဝ်းတေဢဝ်လွင်ႈတၢင်းတူဝ်ထူပ်း ၼႃႇ လွင်ႈတူဝ်ထူပ်း ၵူၼ်းထဝ်ႈ ၵူၼ်းၵႄႇ ၵူၼ်းသၢၵ်ႈၵီႈမီးၽႃႉ ပေႃႈၼႃႉလုင်းဢဝ် ၵူၼ်းထဝ်ႈၶဝ်ၸဝ်ႈ ဢၼ်လႆႈမီးၸႂ်သူႇတေႃႇၵွင်း ၸႂ်လီၸႂ်မျၢတ်ႈ ၶဝ်ၸဝ်ႈလၢတ်ႈၼႄၶႃႈဝႃႈ ၵူၼ်းႁဝ်းၼႆႉ ႁဝ်းပၢင်းၽြႃးမႃးၵူဝ်းၵႂၢႆႇ ၼႃႇ ႁဝ်းပၢင်းၽြႃးမႃးၵူဝ်းၵႂႆႇၼႆႉ လိူၼ်မႂ်ႇၶမ်ႈၼိုင်ႈ လိူၼ်မႂ်ႇၶမ်ႈၼိုင်ႈ လူဝ်ႇႁေႃး၊ လိူၼ်မႂ်ႇသၢမ်ၶမ်ႈ လူဝ်ႇႁေႃး၊ လိူၼ်မႂ်ႇၸဵတ်းၶမ်ႈ လူဝ်ႇႁေႃး။ သဵမ်ႇၵႃး ပေႃးဝႃႈ တူဝ်ႈတၼ်း ပေႃးမီးၶၢဝ်းယၢမ်း လိူၼ်မႂ်ႇပႅတ်ႇၶမ်ႈ လိူၼ်မူၼ်း၊ လိူၼ်လွင်ႈပႅတ်ႇၶမ်ႈ ၵေႃႈလိူၼ်လပ်း။ ဝၼ်းသိၼ် ဝၼ်းၽြႃး၊ ဝၼ်းသိၼ် ဝၼ်းၽြႃး ယႃႇပေလိုမ်းလႃးလႃး။ ႁဵတ်းမိူၼ်ၼႆၼႆၶႃႈဝႃႈ ၶဝ်ၸဝ်ႈႁဵတ်းလႄႈ ၶဝ်ၸဝ်ႈလႆႈလီ။ ၵမ်ႈၼမ်ၼႆႉ ပဵၼ်မုၼ်ၸၢင်းထၢၵ်ႈ ပဵၼ်ရႁၢၼ်းထၢၵ်ႈ၊ ၶႃႈၵေႃႈပဵၼ်မုၼ်ၸၢင်းထၢၵ်ႈမိူၼ်ၵၼ်။ ၵူၺ်းၵႃႈ ၶဝ်ၸဝ်ႈၼႆႉ မႃးလႄႇၶႃႈ မႃးဢုပ်ႇၶႃႈ၊ ပေႃးဝႃႈၶႃႈၼႆႉဢွၵ်ႇလၢႆးၵၢၼ် ၶဝ်ၸဝ်ႈၼႆႉသမ်ႉ ဢမ်ႇလႆႈဢွၵ်ႇလၢႆးၵၢၼ် ၵွပ်ႈပိူဝ်ႈႁဵတ်းၵၢၼ် ႁင်းၽႂ်ႁင်းမၼ်း ဢမ်ႇမီးၶၢဝ်းယၢမ်း လႆႈဢွၵ်ႇလၢႆးၵၢၼ်ၵူႈဝၼ်းမိူၼ်ၶႃႈ။ ၶႃႈၼႆႉပဵၼ်ၵူၼ်းၵုသူဝ်ႇလီ၊ ၶႃႈပဵၼ်ၵူၼ်းၵၢမ်ႇလီ၊ ၶႃႈပဵၼ်ၵူၼ်းလၢပ်ႈလီတႄႉတႄႉ။ ယွၼ်ႉပိူဝ်ႈဝႃႈ ၶႃႈဢွၵ်ႇလၢႆးၵၢၼ်ၵူႈဝၼ်း လႄႈ ၶႃႈၵေႃႈလႆႈတၢင်းႁူႉၵူႈဝၼ်း။ ၶဝ်ၸဝ်ႈမႃးလႄႇၶႃႈ၊ ၶဝ်ၸဝ်ႈလၢတ်ႈဝႃႈ မိူဝ်ႈၵူႈပွၵ်ႈ ပိူၼ်ႈဝႃႈဢၼ်လႂ်လီၵေႃႈႁဵတ်း၊ ပိူၼ်ႈဝႃႈဢၼ်လႂ်လီၵေႃႈႁဵတ်း၊ ႁဵတ်းၸွမ်းၼင်ႇပိူၼ်ႈလၢတ်ႈ။ ယဝ်ႉၵေႃႈ လဵပ်ႈႁဵၼ်းႁေလႄႈႁဵတ်း၊ လေႉလႃႇလႄႈႁဵတ်း၊ မီးၵူႈလၢႆးလၢႆး။ ဢၼ်ႁၼ်ၽွၼ်းလီမၼ်းထႅင်ႈမဵဝ်းၼိုင်ႈတႄႉ ၶဝ်ၸဝ်ႈ ပႅတ်ႇၶမ်ႈ လိူၼ်လပ်းလိူၼ်မူၼ်း ဝၼ်းသိၼ် ဝၼ်းထမ်းၼႆႉ ၶဝ်ၸဝ်ႈႁဵတ်းၸိူင်ႉၼႆၼႆၶႃႈဝႃႈ။ ဢၼ်ၼႆႉၵေႃႈ ပေႃးဝႃႈၵေႃႉလႂ်ႁဵတ်းလႆႈ ပေႃးၵေႃႉလႂ်ႁဵတ်းလႆႈၼႆၵေႃႈ လႆႈဝႃႈ ပေႃးႁဵတ်းၵေႃႈ ႁၼ်ဢၵျူဝ်းမၼ်းၵမ်းလဵဝ်ၼင်ႇၵဝ်ႇၶႃႈၼႃႇ၊ ႁၼ်ဢၵျူဝ်းမၼ်းၵမ်းလဵဝ်ၼင်ႇၵဝ်ႇ။ ဢၼ်ၼႆႉပဵၼ် ပပ်ႉထမ်ႇမၸၵ်ႉၵျႃႇ။ ပေႃးဝႃႈ လိူၼ်မႂ်ႇၶမ်ႈၼိုင်ႈ ဢမ်ႇၼၼ်ၵေႃႈ ဝၼ်းသိၼ် ဝၼ်းထမ်း ပႅတ်ႇၶမ်ႈ လိူၼ်လပ်းလိူၼ်မူၼ်း လုၵ်ႉၸဝ်ႉၸဝ်ႉ လွတ်ႈၸိူင်ႉၼႆၼႆႉ ၵႃႇထႃႇလႆႈငိုၼ်းလီၼႆၶႃႈဝႃႈ။ ၶဝ်ၸဝ်ႈႁဵတ်းႁႂ်ႈလႆႈတူဝ်ထူပ်း ယဝ်ႉၵေႃႈမႃးလၢတ်ႈၼႄၶႃႈ ႁႂ်ႈၶႃႈဢွၵ်ႇလၢႆးၵၢၼ်။ မိူဝ်ႈၼႆႉ ၶႃႈတေလၢတ်ႈဢွၵ်ႇလၢႆးၵၢၼ် ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈႁူႉ လႆႈဢဝ်ႁဵတ်းတူၺ်း။ ၵေႃႉလႂ်တူဝ်တၼ်း ၵေႃႉလႂ်ႁဵတ်းလႆႈၵေႃႈႁဵတ်းၼႃႇ၊ ၵေႃႉလႂ်ဢမ်ႇတူဝ်တၼ်း ၵေႃႉလႂ်ဢမ်ႇႁဵတ်းလႆႈၵေႃႈ ဢမ်ႇပဵၼ်သင်ၼႃႇ။ ထွမ်ႇဝႆႉၸိူင်ႉၼႆလႃႈ။ ႁႂ်ႈဝႃႈၸိူင်ႉၼႆၶႃႈဝႃႈ ပေႃးပဵၼ်ဝၼ်းသိၼ် လိူၼ်မႂ်ႇၶမ်ႈၼိုင်ႈ လိူၼ်မႂ်ႇႁႃႈၶမ်ႈ လိူၼ်မႂ်ႇၸဵတ်းၶမ်ႈ ပေႃးဢမ်ႇၼၼ်ၵေႃႈ ဝၼ်းသိၼ် လိူၼ်မႂ်ႇပႅတ်ႇၶမ်ႈ လိူၼ်မူၼ်း လိူၼ်လပ်းလိူၼ်မူၼ်း လိူၼ်လွင်ႈပႅတ်ႇၶမ်ႈ လိူၼ်လပ်းလိူၼ်မူၼ်း ႁဵတ်းၼႆ။ ဢဝ်ပပ်ႉထမ်ႇမၸၵ်ႉၵျႃႇၼႆႉမႃးပပ်ႉၼိုင်ႈ ယဝ်ႉၵေႃႈမႃးတႆႈတဵၼ်းႁွမ်ႁေ ဝႆႈၽြႃးႁေၵေႃႈ လွတ်ႈၵႃႇထႃႇဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢေႃးၵႃႇသ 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 မိူဝ်ႈၼႆႉၶဝ်ႈပဵၼ်လိူၼ်လီ ပီထုၼ်းဝၼ်းၵွင်း ႁဝ်းၶႃႈမျႃးပွင်ၸုင်လႅင် တၵ်းလႆႈဢိင်ၽႅင်ဢႃလုင်း ပိုင်ႈၽုင်းၶူဝ်ၵူဝ်း သီႇၶူဝ်ၵူဝ်းၼမ် ယမ်မုၼ်ယမ်ငဝ်း ယွၼ်းၽိတ်ႈယွၼ်းပၢင်း ဢၸိင်ႇတေႇယ ၶိင်းသႅင်ၶမ်းၽြႃးႁဝ်း ၸဝ်ႈဢၼ်ပွင်ၼႂ်းလမ်းလဝ်းသူၺ်ႇၺွင်ႇ ဢမိၼ်ႇတထွင်ႇတယႃႇ ဝႃႈမၼ်းၽႃၵၼ်ၵၢၼ်ၵိူင်း မႂ်မၼ်းပဵၼ်သိူင်းသၢမ်သႅၼ်း ၵၢၼ်မၼ်းဢႅၼ်ႇလႅၼ်ႈၵူမ်ႈၵဵၼ် ၽူၺ်မၼ်းၵတ်းယဵၼ်ငွၼ်းငွၼ်း လူမ်းၶွၼ်မႂ်မၢင် သဵင်လင် ပေႃးမီးသိပ်းပၢႆလေးမဵဝ်း ၵၢပ်ႇမၼ်းလႅင်မိူၼ်မူဝ်းၵျူဝ်း မႂ်မၼ်းၶဵဝ်မိူၼ်ၸိင်းပူဝ်းၶတီႇ ယွတ်ႈမၼ်းၶၢဝ်လီ ပေႃးမိူၼ်ငိုၼ်းသုၵ်း ၽႆးၽုၵ်ႇႁုင်ၶႃ ၵိုင်ႇပေႃးၶဝ်ႈပဵၼ်မႃႇရႃႇပေႃးထိ လူမ်းဢီးဢဝ် ၼိုင်ႈၶိုၼ်းထိုင်ပဵၼ်ၸဝ်ႈၽြႃး ယွၵ်ႇၸႃႇဢၸႃႇၼေႇ 30 ၼႃႇလီႇ လၵ်ႉၶၼႃႇတေႃႇၵီး ယွင်ႇၶျွၵ်ႉၸီးထုၼ်း ဢဝုၼ်းဝႅင်သုမ်ႇတုမ်တူၵ်း 16 သိတ်ႉလီႇ မိူင်းၽီငရၢႆး သၢႆၾႆးပေႃးပျွင်း ၼမ်ႉလိၵ်းၼမ်ႉတွင်းပေႃးၵတ်း ငႅၼ်းငႅၼ်းမိူၼ်မူၺ် ၽုင်သူၺ်တၼ်းၶူး ထူဝ်းႁိူင်းထူဝ်းႁႅင်း လႅင်းၼိူဝ် 30 ပၢႆပၢင် သၢင်ႇၽီတၢင်ၵူၼ်း ၼူဝ်းသူၼ်းသုင်မႃး တြႃးတိုၵ်းတိုၼ်ႇ ပိုၼ်ဢဝ်ၵလႃးၼမ်ဝႃႈ ပုထုၸၼေႃး ၼိပ်ႉပၢၼ်ႇၼမ်ဝႃႈ ၵိၵ်ႉသတီႇတိ ပုၵ်ႉၵလေႃး သၢင်ႇပေႃးဢတွင်း ၸရၢင်းပႃးၵၼ် ၸၼ်ဢဝ်ဢွၼ်ႇလွၼ်ႇ ၶႅၼ်ၶွၼ်ႇလမ်းယဵင်း လဵတ်းၸဵင်သေလီ ဢေႇပီႇၵႃႇၼၼ်ႇ ဢၶၢၼ်းလီသႄႉငႃးဝႃႈ မၵျႃႇမတိၼ်ႇ ၸုင်လိၼ်ပေႇၽဵဝ်ႈ တီႈၼႂ်းႁဵင်ႁဵဝ်ႈပဝ်ႇႁွမ် ဝႅင်တွမ်တိုင်ယိုင်ႈ လမ်းလိုင်းဝႃႈ မုင်ႈၶျုၵ်ႉၽုင်ဢုၵ်ႉၸူဝ်း တၶူဝ်းထုၼ်းလႅင်းႁႅင်းႁူင် ၶုၼ်သူင်လူင်ပၢင် ယၵ်ႉဢဝ်လႄႇယၢင်းမိူင်းၽီ ၼႅင်သီႁွမ်ႁူၺ်း ၵူၺ်းတူဝ်ဝၢင်းႁူဝ် ၵွမ်ႈတမ်းမိုဝ်းၶမ်းၸဝ်ႈႁဝ်း ႁပ်ႉႁွင်ႉၶၢမ်ႇ တုင်းဢဝ်မွၵ်ႇယႃႈၶဝ်ႈတႅၵ်ႇ တူင်ႇမိူင်းၵႆလႄႈ ၶိတ်ႉသုင်ပီႇပီႇ ငီႇတေႃႇဢၼၼ်ႇတႃႇ ဢၶႃႇၶႃႇ တွင်းပၢၼ်ႇပၢၼ်ႇၵျႃး သွၵ်ႈထႃးၸိူင်ႉႁိုဝ်ၵေႃႈဢမ်ႇလႆႈ ထိုင်တီႈမိုဝ်းၼုမ်ႇတုမ်ၶမ်း ၸဝ်ႈၸၵ်းဢဝ်ၸဵင်ႇၸမ် ၽႃႈလိူင်သင်ၵၢၼ်း ၸဝ်ႈမႃးႁူမ်ႇတူမ်ၼႃႈသေႁႆႈ ၵႃႈပဵၼ်ၼၢတ်ႈလူႇပႅမ်ႇမႃး လုပ်ႇလႆႈလႆႈ လူၺ်ႈလူင်ဝႆႈၵုင်ႇၸဝ်ႈငဝ်းၸဝ်ႈတီႈၼႆႈ တူဝ်ၶႃႈယွၼ်းၽိတ်ႈပၢင်းဝႆႈ ၽုင်းတေႃႇၵၢမ်ႇတေႃႇၺၢၼ်ႇတေႃႇထၢတ်ႈတေႃႇမူၺ်ႇတေႃႇဢၢၼ်ႇတေႃႇၺၢတ်ႈယူဝ်းတေႃႇ ယုၵ်ႉထုတေႃႇ သိၼ်ႇထုတေႃႇ ၸေႇတီႇတေႃႇ ထမ်ႇမၶၼ်ႇထႃႇ ၸႃႇပေႇ ဢပွင်းၶမႃႇၶုပ်ႉ လွင်ႈမူပ်ႉတူဝ်ဝႆႈ ယွၼ်းၽိတ်ႈပၢင်းၽြႃးၸဝ်ႈႁဝ်း ၵျႃႉမႃးၸမ်တေႃႇမူႇ တၼ်းတီႈႁဝ်းၶႃႈ ၽွမ်ႉၵၼ်လူလူဝႆႉဝႆႉ ၼႆဢူၺ်း မုၼ်ယႂ်ႇမုၼ်ၼေႃႈ ၼႆၶႃႈဝႃႈ။ ႁဵတ်းၼႆ ၵႆႉၵႆႉႁဵတ်း လိူၼ်မႂ်ႇၶမ်ႈၼိုင်ႈၵေႃႈလႆႈ လိူၼ်မႂ်ႇ 3 ၶမ်ႈၵေႃႈလႆႈ လိူၼ်မႂ်ႇ 7 ၶမ်ႈၵေႃႈလႆႈ လိူၼ်လပ်း လိူၼ်မူၼ်း ဝၼ်းသိၼ် 8 ၶမ်ႈ လပ်းမူၼ်းၵေႃႈလႆႈ ၼႆၶႃႈဝႃႈ။ ၶဝ်ၸဝ်ႈႁဵတ်းၼႆလႄႈ ၶဝ် လၢႆးလႆႈၵၢၼ်ငိုၼ်းၼႆၶႃႈ လၢႆးလႆႈငိုၼ်းၼႆႉ ၼမ်လိူဝ်တိူဝ်းတွၼ်းလိူဝ်ၵဝ်ႇမႃးတႄႉတႄႉ လႆႈၼမ်လိူဝ်ၵဝ်ႇလႄႈ လႆႈလီလႆႈငၢႆႈလိူဝ်ၵဝ်ႇတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၶဝ်ၸဝ်ႈႁဵတ်းၸိူင်ႉၼႆႁႄလႄႈ သမ်ႉမႃးလၢတ်ႈၼႄၶႃႈ ႁႂ်ႈၶႃႈႁဝ်းလၢတ်ႈၼႄ ပေႃးဝႃႈၽႂ်တၼ်းၵေႃႈႁဵတ်း ပေႃးၽႂ်ၶႂ်ႈႁဵတ်းၵေႃႈႁဵတ်းၼႃႇ မၼ်းပဵၼ်လွင်ႈတၢင်းလီတႃႇတူဝ်ၽႂ်တူဝ်မၼ်း ၽႂ်လႂ်မီးၶၢဝ်းယၢမ်းတူဝ်တၼ်းၵေႃႈႁဵတ်းလႆႈယူႇၼႃႇ ၵေႃႉလႂ်တၼ်းၵေႃႈႁဵတ်းလႆႈယူႇၼႃႇ ပပ်ႉမၼ်းၵေႃႈမီးၶၢႆၶႃႈ ပပ်ႉလိၵ်ႈထမ်ႇမၸၵ်ႉၵျႃႇပၢင်လူင်ၶႃႈ။ မၼ်းမီးသွင်ပုၵ်ႈၶႃႈ ဝႃႈတင်းသွင်ပုၵ်ႈၶႃႈၼေႃႈ။ ၵႃႈၼႆႉဝႃႈ ႁဝ်းၶႃႈတေမႃးႁေႃးတူၺ်း ပုၵ်ႈထီႉသွင်ၼႆၶႃႈ။ ပုၵ်ႈထီႉသွင်ၼႆႉ ဢေႃးၵႃႇသ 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 ၸဝ်ႈပုတ်ႉထ မိူဝ်ႈဢၼ်ပူၼ်ႉမႃးယဝ်ႉ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ယၢမ်းၼၼ်ႉ သုမေႇထႃႇယသေႇ ၸုၼ်ႉသေတူဝ်ၸႂ် လုၵ်ႈမေးပဵတ်ႈၸေး ၸင်ႇလမ်တၼ်ဢွၵ်ႇပႅတ်ႈ ၸဝ်ႈႁဝ်းယွၼ်းသူးမႃးပဵၼ်ၽြႃး ဢၢၼ်းမႃးၶျွတ်ႈၵူၼ်းၽီၸုမ်းသတ်ႉတဝႃႇ ၸင်ႇၵွႆႈထပ်ႉသၢင်ႈထႅင်ႈပႃႇရမီႇ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ 10 လီသၢမ်သမ်ႇ မျၢတ်ႈတမ်ႇၵျၢင်ႉၵူႈယိူင်ႈလီၼႃႇပႃးၸႂ် ၸဝ်ႈၸင်ႇသမ်ႉပဵၼ်ၸဝ်ႈသီႇထၢတ်ႈ ၵျၢင်ႉမျၢတ်ႈၵမ်လီ 6 ပီလုမ်းလုမ်း ၸင်ႇမူတ်းသႂ်ႁူႉလႆႈပူၼ်ႉမႆႈ မႅၼ်ႈမိူဝ်ႈလိူၼ် 6 မူၼ်းဝၼ်းလီ တီႈထီႉဝၼ်းပိူင်မိူင်းလႅင် ၸဝ်ႈၶၢဝ်ၼႂ် ၸမ်ၶႆႈပၢင်ၵႂႃႇ ၵႅၼ်ႇၸဝ်ႈ ၸဝ်ႈႁဝ်းႁၼ်ၺၢၼ်ႇ ႁူႉသဵင်ႈမူတ်းၵဵင်ႈယဝ်ႉ ပဵၼ်သြႃႇၽီၵူၼ်း ၶျွတ်ႈဢဝ်ပူၼ်ႉယၢၼ် တၢင်းၽၢၼ်သၢမ်ၶူင်း သူင်းသဝ်းထဝ်ႈပဵၼ်တၢႆၶိုၼ်းၵိူတ်ႇ ၶမ်းၸဝ်ႈႁေႃးၼႄထမ်ႇမတေႇသၼႃႇ 45 ဝႃႇယဝ်ႉ ၸင်ႇၶျုၵ်ႈယိုတ်ႈႁိူတ်ႇၶွၼ်ငဝ်း ၸဝ်ႈမိူဝ်းထိုင်ၼိၵ်ႈပၢၼ်ႇ သုတ်းၶၢၼ်းတီႈယိူင်းမၢႆယဵၼ်ပႅတ်ႈၶၼ်ႇထႃႇ ၸဝ်ႈၸင်ႇသမ်ႉဝႆႈပၼ် သမ်ႇပိၼ်ႇၼ ဢသမ်ႇပိၼ်ႇၼ ထၢတ်ႈၸဝ်ႈပဵၼ်ပုၼ်ႈၶျၢမ်းသႃႇၽီၵူၼ်း သမ်ႇပိၼ်ႇၼ ထၢတ်ႈၸဝ်ႈ ဢၼ်တႅၵ်ႇယၢႆႈလႅဝ်ၵႂႃႇပဵၼ်ၽွင် ၸမ်ႉ ဢၼ်ယႂ်ႇပဵင်းမဵတ်ႉထူဝ်ႇယမ်း မီးၵႂႃႇႁႃႈၶႂၵ်ႉလီလီ လိူင်လီၸိုၼ်းငိုၼ်း တၢၼ်ႇထွင်း တၢၼ်ႇၶမ်းထွင်းသုၵ်းမဝ်ႇ သႅၼ်းၵၢင်ဢၼ်ပဵင်းမဵတ်ႉၶဝ်ႈသၢၼ်ႁၵ်းၸမ်ႉ မီးၵႂႃႇႁႃႈၶၵ်ႉၼင်ႇၵဝ်ႇ မိူၼ်ၼင်ႇပလေးၼမ်ႉၶွင်တႆး သႅင်ပဝ်ႇသီသူၺ်း သႅၼ်းလဵၵ်ႉၸမ်ႉ ပဵင်းမဵတ်ႉၽၼ်းၽၵ်းၵၢတ်ႇလီလီ မီးတဵမ်ႁူၵ်းၶၵ်ႉယဝ်ႉ။ ၶၢဝ်လိူၼ်မူးလေး ၵူႇသၢၼ်သီဢၢင်ႇၵီႇ တၢင်းလူင်ၵဵပ်းပွင်းၸူႉလေႃးၵၼ် တဵမ်ထူၼ်ႈပႅတ်ႇပေႇ လၢႆသမ်ႉ ဢသမ်ႇၽိၼ်ႇၼ ထၢတ်ႈၸဝ်ႈ ဢမ်ႇယၢႆႈလႅဝ်ၽႄႈ ပဵၼ်ၵွၼ်ႈပဵၼ်ၵမ်းၸမ်ႉ ၶဵဝ်ႈငႃး ၽၢႆႇပႃႈၶႂႃ ၶဵဝ်ႈငႃးၽၢႆႇပႃႈၶႂႃ ပႃႈၼိူဝ် မိူဝ်းမီးမိူင်းၽီ တီႈသႅင်တမ်းၸေႇတီႇၸုလမၼီႇ။ ၶဵဝ်ႈငႃးၸဝ်ႈ ၽၢႆႇပႃႈၶႂႃ ပႃႈတႂ်ႈၸမ်ႉ မီးၼႂ်းမိူင်း တႂ်ႈၼမ်ႉႁေႃထီႇၼၵႃး။ ၶဵဝ်ႈငႃးၸဝ်ႈ ၽၢႆႇပႃႈသၢႆႉ မိူဝ်းမီးမိူင်းလူင်ၵုၼ်သီႇ မိူဝ်းမီးမိူင်းလူင်ၵုၼ်လႃးသီႇႁူဝ်ႇ။ ၶဵဝ်ႈငႃးၸဝ်ႈ ၽၢႆႇပႃႈသၢႆႉ ပႃႈတႂ်ႈၸမ်ႉ မီးမိူင်းၵလိင်ႇၵလဵတ်ႈ တီႈမီးၶူဝ်ၵူၼ်းလီ။ ငႃးၸဝ်ႈသီႇလႅမ်ႈ လုပ်ႇၶၢင်ႈၶေႃးၸဝ်ႈသွင်ဢၼ် လုပ်ႇၼႃႈၽၢၵ်ႇၸဝ်ႈဢၼ်ၼိုင်ႈ ၸိူဝ်းၼႆႉၸမ်ႉ ဢမ်ႇၵႃးၼီတႅၵ်ႇယၢႆႈၵၼ်ယဝ်ႉ။ သီႇပိတ်ႉၸဝ်ႈၸမ်ႉ မီးၼႂ်းမိူင်း ၸိုင်ႈမိူင်းလီ ဝလိတ်ႈပေႇ ဝၸီႇလိတ်ႈပေႇ။ သၢင်းပႅင်ႇၸဝ်ႈၸမ်ႉ မီးတီႈၵုရုလဵတ်ႈထႃႇၼေႇ ၶုၼ်မိူင်း။ သၢင်ႇၵၢၼ်းၸဝ်ႈ မီးမိူင်းသၢင်၊ သၢႆမၢင်ၶႃႇပၢၼ်းၸဝ်ႈ မီးမိူင်းပတလိပုတ်ႉတေႇ မိူင်းလူင်။ မွၵ်ႇၶဵမ်မိတ်ႈထႃႇႁူဝ်ၸဝ်ႈၸမ်ႉ မီးၼႂ်းဢိင်ႇတပတ ၸိုင်ႈမိူင်းႁူင်းတီႈၼိုင်ႈ။ ၵွၵ်းထွင်ၶမ်း ၵွၵ်းထွင်ၼမ်ႉ ၵွၵ်းထွင်ၼမ်ႉၸဝ်ႈၸမ်ႉ မီးၼႂ်းဝိတေႇႁရထ ၸိုင်ႈမိူင်းလူင်ၸိုဝ်ႈယႂ်ႇ။ ပရိၽေႃးၵၸေႇတီႇ ပရိၵ်ႉၶရႃႇႁူၵ်းယိူင်ႈ ဢသမ်ႇၽိၼ်ႇၼထၢတ်ႈၸဝ်ႈ ၸႅတ်ႈမႂ်ႇလီငၢမ်း ၸႅတ်ႈသႂ်မႂ်ႇလီငၢမ်း။ သမ်ႇၽိၼ်ႇၼထၢတ်ႈၸဝ်ႈ ပႅတ်ႇပေႇ လႅဝ်ၽႄႈလဵၵ်ႉဢိတ်ႇ ႁၢတ်ႈသႅၼ်းယႂ်ႇတင်းၼမ်ၼႆႉ ႁဝ်းၶႃႈဢဝ်ႁူဝ်ဝၢင်းၸူးမူးၸႃး တႅင်ႇယေႃးၸမ်ဝႆႈၸဝ်ႈ ပၢင်ၸဝ်ႈႁဝ်းၶႃႈဢေႃႈ။ ၶႅၼ်းတေႃႈ ထၢတ်ႈတူဝ်ထၢတ်ႈၸႂ်ၽြႃး ဢေးလူႁဝ်းႁႃး ၶႃႈမွင်းၵမ်ၶျွတ်ႈၵႂႃႇ တူဝ်ၸဝ်ႈၶျွတ်ႈလႆႈ 21 ၵုၵ်ႉတေႇ 3,626,000 ယဝ်ႉ။ တင်းသဵင်ႈၼမ်ၼႃႇပႃးမိူဝ်း ၵိုတ်းထႅင်ႈ သီႇသၢင်ႇၶေႇ ၵုၵ်ႉတေႇ 2,473,000 ၼႆႉ လူဝ်ႇလႆႈပႃးၵႂႃႇမိူင်းယဵၼ်လႄႈ ႁႂ်ႈဢၼ်ၼပ်ႉဢဝ်ပႃးႁဝ်း မိူဝ်းသဝ်းမိူင်းၵတ်း မိူင်းယဵၼ် မိူင်းဢမ်ႇမီးၶဵၼ် မိူင်းဢမ်ႇလႆႈၶၢမ်ႇဝူတ်ႈၼၼ်ႉတႃႉ။ ထၢတ်ႈတူဝ်ထၢတ်ႈၸႂ် မုၼ်သုင်ၶမ်းၽြႃး ပႃးၸုမ်းၸဝ်ႈရႁၢၼ်း ၸဝ်ႈၵိူဝ်းယဵၼ် ပဵၼ်ထၢတ်ႈဢရိယသင်ႇၶႃႇၼႆႉ ယၢမ်းလဵဝ် ၶႅၼ်းတေႃႈ ၵျွႃႉမႃးႁပ်ႉဢဝ် တႃႇၼတၢင်းလူႇ တီႈႁဝ်းၶႃႈလူႇၵူႈယိူင်ႈ ၶိူင်ႈပူႇၸႃႇယေႃးတၢၼ်း လူၺ်ႈတႃႇမုၼ်ဢူၺ်းမုၼ်ၼေႃႈ ၼႃႇ။ ႁဝ်းၶႃႈလူႇသင်ၵေႃႈ ဝႃႈၼၼ်ၼႃႇ သႃႇထု သႃႇထု ၼႆဝႃႈ။ လႄႈ ႁေႃးၸိူင်ႉၼႆ ပေႃးႁေႃးၸိူင်ႉၼႆၼႆ ႁဵဝ်းၵွႆႈဝႆႈၽြႃး ၶၢမ်ႇသိၼ် ၵွႆႈၼပ်ႉမၢၵ်ႇ ၵွႆႈၼင်ႈသမႃႇထိ ၼႆၶႃႈဝႃႈ။ မၼ်းမိူၼ်ၼင်ႇႁဝ်းပၢင်း ယူႇယူႇပၢင်း ႁႂ်ႈမီးၽုင်းတၶူဝ်းမႃးထႅင်ႈ ၼႆဝႃႈ။ ၼႆၶဝ်ၸဝ်ႈႁဵတ်းၸိူင်ႉၼႆလႄႈ ဢုပ်ႇၼႄၶႃႈႁဝ်းၼေႃႈ။ ပေႃးၽႂ်ၶႂ်ႈႁဵတ်းတူၺ်းၵေႃႈ ႁဵတ်းတူၺ်းလႆႈယူႇ ပေႃးတူဝ်တၼ်းၼႃႇ ပေႃးတူဝ်တၼ်းႁဵတ်းလႆႈယူႇ။ ၵမ်းၼႆႉ ႁဝ်းမႃးတေႃႇသိုပ်ႇ ႁဝ်းတေသိုပ်ႇလၢတ်ႈလွင်ႈ ႁိူၼ်းတီႈလိုဝ်ႈၸႂ် ႁိူၼ်းပဵၼ်တီႈလႆႈတၢင်းသိူဝ်းၸႂ် ၼႆၶႃႈၼေႃႈ။ ၼႂ်းႁူဝ်ၶေႃႈထီႉၼိုင်ႈ ႁဝ်းၶႃႈတေလၢတ်ႈလွင်ႈႁိူၼ်းဝႃႈ ႁိူၼ်းဢၼ်ႁဝ်းၶႃႈယူႇသဝ်း ႁဝ်းၶႃႈ ႁေႃႁဝ်း ႁိူၼ်းႁဝ်း တီႈၼွၼ်းႁဝ်းၼၼ်ႉ ပဵၼ်ႁေႃႁဝ်း ႁိူၼ်းႁဝ်း ႁဝ်းလူဝ်ႇလႆႈ ပတ်းပူလူမေးလုမ်းလႃး ႁႂ်ႈမီးလွင်ႈမူတ်းသႂ် ၼႃႇ ႁႂ်ႈမီးလွင်ႈမူတ်းသႂ် လႄႈ ႁႂ်ႈထုၵ်ႇမႅၼ်ႈၸွမ်း ဢၼ်ပိူၼ်ႈဝႃႈ ၵျၢမ်းပိုၼ်းလေႃးၵ မီးဝႆႉ။ မိူၼ်ၸိူင်ႉၼင်ႇဝႃႈ ႁိူၼ်းႁဝ်းၶႃႈၼႃႇ ၼႃႈႁိူၼ်းႁဝ်းၼႆႉ ပေႃးမီးတူၼ်ႈမႆႉလူင်ၼႆ ၵူၼ်းၼႆႉတေပဵၼ်ဝဝ်းဝၢၼ်ၶႃႈၼေႃႈ။ ပေႃးၼႃႈႁိူၼ်းမီးတူၼ်ႈမႆႉ တေပဵၼ်ဝဝ်းဝၢၼ်၊ ပေႃးမီးတၢင်းလင်ႁိူၼ်းတႄႉ လီယူႇ။ ႁိူၼ်းႁဝ်းၶႃႈၼႆႉ ႁဝ်းၶႃႈတူၺ်းႁိူၼ်းႁဝ်းၼႆႉ ပဵၼ်တီႈသိူဝ်းၸႂ် ပဵၼ်တီႈသိူဝ်းၸႂ်။ ၼင်ႇႁိုဝ်တေပဵၼ်တီႈသိူဝ်းၸႂ်ၼၼ်ႉ ႁဝ်းၶႃႈလူဝ်ႇႁိူၼ်း တၢင်းၼႃႈႁိူၼ်းမီးၵၢင်ဝၢၼ်ႈ တၢင်းၼႃႈႁိူၼ်းမီးၵၢင်ဝၢၼ်ႈၼႃႇ၊ တၢင်းလင်ႁိူၼ်းမီးတူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ ၸိူင်ႉၼႆ။ ၵမ်းၼႆႉ ႁိူၼ်းႁဝ်းၶႃႈၼႆႉ ယႃႇပေမီးႁူးပွင်ႇၼႃႇ။ ပေႃးမီးႁူးပွင်ႇ ပွင်ႇတီႈဢၼ်မုင်းမၼ်းၼႃႇ ၵေႃႈတေပဵၼ်ယေႃးၵႃႇၼိူဝ်တွင်ႉၼႃႇ။ ပွင်ႇပွင်ႇတီႈမုင်းမၼ်း ပွင်ႇပွင်ႇတၢင်းၽႃ ၵေႃႈတေပဵၼ် မီးယေႃးၵႃႇ ၸွမ်းတူဝ်ၸွမ်းၶိင်းၼင်ႇၵဝ်ႇယဝ်ႉၼႃႇ။ ၸင်ႇဝႃႈပွင်ႇၼႆႉ ပေႃးယူႇယူႇမီးႁူးပွင်ႇၼႃႇ မၼ်းတိုၼ်းဢမ်ႇလီ။ ႁဝ်းလူဝ်ႇလႆႈၵုပ်း လူဝ်ႇလႆႈမႄး လူဝ်ႇလႆႈႁၵ်ႉသႃလုမ်းလႃး ယႃႇႁႂ်ႈမီးႁူးပွင်ႇၼႃႇ ပွင်ႇပဵၼ်ႁူးဝႆႉၼၼ်ႉၼႃႇ။ ယဝ်ႉၵေႃႈ ႁိူၼ်းၼႆႉ ဝႆႉလႅင်း ဢၼ်ပိူၼ်ႈႁဵတ်းၼၼ်ႉၼႃႇ မၼ်းဢမ်ႇမႅၼ်ႈမဵဝ်းမၼ်း ၵွပ်ႈပိူဝ်ႈလႅင်းဢၼ်ၼၼ်ႉ လူမ်းၶဝ်ႈဢမ်ႇလႆႈၼႃႇ။ ႁိူၼ်းဢၼ်မႅၼ်ႈမဵဝ်းမၼ်းၼႆႉ မၼ်းလူဝ်ႇမီးႁူးပတႅင်းၼႃႇ လူဝ်ႇမီးႁူးပတႅင်း လူဝ်ႇမီးႁူးၽၵ်းတူၼႃႇ။ ႁူးပတႅင်း ပုၼ်ႈတႃႇဢဝ်လူမ်းၶဝ်ႈ ဢဝ်လူမ်းဢွၵ်ႇလႆႈၼႃႇ။ ႁူးၽၵ်းတူ ပုၼ်ႈတႃႇလူမ်းၶဝ်ႈမႃး ယဝ်ႉၵေႃႈ လူမ်းၶဝ်ႈမႃးယဝ်ႉၵေႃႈ ႁဵတ်းႁႂ်ႈၼႂ်းႁိူၼ်းၼၼ်ႉ လႆႈလူမ်းၵူႈၸွၵ်းၵူႈၸဵင်ႇ ၸင်ႇဝႃႈႁူးၽၵ်းတူ။ ႁူးၽၵ်းတူၼႆႉ မၼ်းမိူၼ်ၼင်ႇႁူးသူပ်းၼႃႇ သူပ်းၵူၼ်းၼႆႉၼႃႇ။ ၵူၼ်းၼႆႉ ပေႃးၵိၼ်တၢင်းၵိၼ်ၵေႃႈ သႂ်ႇတီႈသူပ်းၼႆႉၼႃႇ။ ပေႃးသႂ်ႇတီႈသူပ်းၼႆႉ ပေႃးၵိၼ်မၢၵ်ႇမႆႉမၢၵ်ႇတွၵ်ႇ ပေႃးၼႆၵေႃႈ မၼ်းလူဝ်ႇၵဵဝ်ႉဢွၼ်ႇဢွၼ်ႇ။ ပေႃးၵဵဝ်ႉဢွၼ်ႇဢွၼ်ႇယဝ်ႉၼႆ တေၸိုမ်းၵႂႃႇၸွမ်းသဵၼ်ႈလိူတ်ႈသဵၼ်ႈဢဵၼ်ႁဝ်း ၵႂႃႇတီႈပွတ်ႇတီႈတပ်းႁဝ်း ၵႂႃႇတီႈမၢၵ်ႇႁူဝ်ၸႂ်ႁဝ်း လဵင်ႉပၼ်ၵူႈတီႈတီႈ မၼ်းတေလုတ်ႇၸိုမ်းၵႂႃႇ သၢၼ်ဢႃႁၢၼ်မၼ်း ၸွတ်ႇၸွတ်ႇၸေးၸေးၼႃႇ။ ၼႆႉပဵၼ်သူပ်းၵူၼ်းၵိၼ်ဢႃႁၢၼ်ၼႃႇ။ ပေႃးမႃးတႅၵ်ႈႁိူၼ်းလင်ၼိုင်ႈၼႆၵေႃႈ ႁိူၼ်းၵူၼ်းလင်ၼိုင်ႈၵေႃႈ မီးၽၵ်းတူ ႁူးတၢင်းၼႃႈႁေႁူးၼိုင်ႈ ႁူးတၢင်းလင်ႁေႁူးၼိုင်ႈ မီးၵႃႈၼၼ်ႉၵူၺ်း။ ၵူၼ်းၼႆႉၵေႃႈ မီးသွင်ႁူးၼေႃႈ ၼႃႇ မီးႁူးတၢင်းသူပ်းႁေ မီးႁူးတၢင်းၵူၼ်ႈႁေ လႄႈၵေႃႈ ႁူးၶီႈႁူးယဵဝ်ႈ။ ႁဝ်းဝႃႈႁူးယဵဝ်ႈၼႆႉ မိူၼ်ၼင်ႇႁူးပတႅင်းၼႆႉ၊ ႁူးၶီႈၵေႃႈ မိူၼ်ၼင်ႇ ၽၵ်းတူတၢင်းလင်ႁိူၼ်း ၸိူင်ႉၼႆ။ ပေႃးပဵၼ်ႁိူၼ်းၼႆၵေႃႈ ပဵၼ်ႁိူၼ်းႁဝ်းၶႃႈ ဢၼ်ႁဵတ်းၼႆႉၼႆႉ ပေႃးၽုၺ်ႇၽၵ်းတူၼႆၵေႃႈ ႁႂ်ႈလႆႈၽုၺ်ႇၶဝ်ႈၼႃႇ။ ပေႃးၽုၺ်ႇၶဝ်ႈယဝ်ႉၼႆ တီႈတိၼ်ၽၵ်းတူ ႁႂ်ႈမီးၶွပ်ႇၼႃႇ ႁႂ်ႈမီးၶွပ်ႇ။ ႁဵတ်းသင်လႄႈ တိၼ်ၽၵ်းတူ ႁႂ်ႈမီးၶွပ်ႇၼႆၵေႃႈဝႃႈ မိူၼ်ၼင်ႇႁဝ်းတူၺ်းမႄႈၼမ်ႉၼႃႇ၊ မႄႈၼမ်ႉၼႆႉ ပေႃးလႆၵႂႃႇ ပေႃးပိူၼ်ႈၶႂ်ႈလႆႈၼမ်ႉ ၵႂႃႇႁဵတ်းၼႃးၼႆ ပိူၼ်ႈၵႂႃႇတဵင်ၽၢႆၼေႃႈ။ ပေႃးတဵင်ၽၢႆယဝ်ႉ ႁဵတ်းယုမ်ႇၵူင်း ႁဵတ်းယုမ်ႇၵူင်း ႁႂ်ႈတၵ်းၼမ်ႉၶိုၼ်ႈသႂ်ႇထွၵ်ႇၼႂ်းလိၼ် ႁဵတ်းၼႆ တၵ်းဢဝ်ၼမ်ႉၼႂ်းယုမ်ႇၵူင်း ၵႂႃႇထွၵ်ႇၼႂ်းလိၼ်၊ ၼႂ်းလိၼ်ၼၼ်ႉ ဢဝ်ၼမ်ႉၵႂႃႇလဵင်ႉၼႂ်းၼႃး။ မၼ်းမိူၼ်ၸိူင်ႉၼင်ႇၼၼ်။ ပေႃးဢမ်ႇတဵင်ၽၢႆ မၼ်းႁဵတ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႉၵေႃႈ ပိူၼ်ႈတဵင်ၽၢႆႁဵတ်းၼႃး။ ၽၵ်းတူႁိူၼ်းၼႆၵေႃႈ လူဝ်ႇလႆႈမီးတိၼ်ၽၵ်းတူၼႃႇ၊ မၼ်းတၢင်ႇၵႆမႅၼ်ႈမဵဝ်းမၼ်း။ ၼႂ်းႁိူၼ်း ႁိူၼ်းၼႆႉပဵၼ်တီႈလိုဝ်ႈႁိူဝ်ႉလိုဝ်ႈၸႂ်၊ ႁိူၼ်းၼႆႉပဵၼ်တီႈၵျေႃႇၸႂ်သိူဝ်းၸႂ်။ ဢသၢၵ်ႈၵူၼ်းႁဝ်း ၶၢဝ်းတၢင်း 6 ၸူဝ်ႈမူင်း ထိုင် 8 ၸူဝ်ႈမူင်းၼႆႉ တေယူႇတီႈႁိူၼ်း ႁင်းၽႂ်မၼ်း။ တင်ႈတႄႇၵၢင်ၶမ်ႈၼႃႇ 5 မူင်းၼေႃႈ၊ 5 မူင်း 6 မူင်း 7 မူင်း 8 မူင်း 9 မူင်း 10 မူင်း 11 12 လႄႈၵေႃႈ 1 မူင်း 2 မူင်း ဢူဝ်ႈ ယူႇႁိူၼ်းၼႆႉၼမ်ၼႃႇ၊ ၶၢဝ်းယၢမ်းယူႇႁိူၼ်းၼႆႉၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၼႆႉ လူဝ်ႇႁဵတ်းႁႂ်ႈၶႅမ်ႉ၊ လူဝ်ႇႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ ႁိူၼ်းပဵၼ်တီႈလိုဝ်ႈႁိူဝ်ႉ ႁိူၼ်းပဵၼ်တီႈၵျေႃႇၸႂ်သိူဝ်းၸႂ်ၼႃႇ။ ၶေႃႈထီႉၼိုင်ႈၼႆႉ ႁဵတ်းႁႂ်ႈမႅၼ်ႈမဵဝ်းမၼ်းလႄႈ ပဵၼ်တၢင်းၵျေႃႇၸႂ်သိူဝ်းၸႂ် လႄႈၵေႃႈ ႁႂ်ႈလွတ်ႈၽေး။ ၵေႃႈၼႂ်းၶေႃႈထီႉသွင် ႁိူၼ်းပဵၼ်တီႈလွတ်ႈၽေး၊ ႁိူၼ်းပဵၼ်တီႈလွတ်ႈၽေး။ ပေႃးႁိူၼ်းႁဝ်းၼႆႉ ပေႃးႁဝ်းႁဵတ်းတီႈၼွၼ်းႁဝ်း သိုဝ်ႈတီႈၼွၼ်းၼႆႉ ယႃႇပေမီးၾႆးၼႃႇ။ ပေႃးမီးၾႆး မၼ်းတေဢမ်ႇလွတ်ႈၽေးၼႃႇ။ တၢင်းတိၼ်တီႈၼွၼ်း ယႃႇပေဝႆႉထီႇဝီႇ မၼ်းတေဢမ်ႇလွတ်ႈၽေး။ တၢင်းႁူဝ်တီႈၼွၼ်း ယႃႇပေဝႆႉထီႇဝီႇ မၼ်းတေဢမ်ႇလွတ်ႈၽေး။ ၽေးဢၼ်ဝႃႈၼၼ်ႉ ႁဝ်းလၢတ်ႈၼႄတီႈတႅၵ်ႈမၼ်း ဢၼ်သွင်ဢၼ်ၵေႃႈ ႁႂ်ႈဝူၼ်ႉၼင်ႇၵူၺ်း။ ႁိူၼ်းၼႆႉ ပဵၼ်တီႈလွတ်ႈၽေးၼႃႇ။ ပေႃးဝႃႈပိူၼ်ႈႁဵတ်းႁိူၼ်းၼႆၵေႃႈ ပိူၼ်ႈသႂ်ႇၵွၼ်မၼ်းႁေ ပေႃးတီႈၼွၼ်းၼႆၵေႃႈ ပိူၼ်ႈၵေႃႈႁဵတ်းၶႅမ်ႉၶႅမ်ႉႁေ ႁဵတ်းလွင်ႈမူတ်းသႂ်ႁေ ႁဵတ်းလွင်ႈႁႂ်ႈၼွၼ်းႁႂ်ႈၸပ်း ၽၢႆႇလႂ်ၽၢႆႇၼိုင်ႈႁေၼႃႇ ပဵၼ်တီႈလွတ်ႈၽေး။ ယဝ်ႉၵေႃႈ ပေႃးၼွၼ်းၼႆၵေႃႈ ၵၢင်ၽၵ်းၵၢင်ယုင်းႁေ ၼင်ႇႁိုဝ်တေလွတ်ႈၽေး မိူဝ်ႈႁဝ်းလပ်းၵႂႃႇၼႃႇ ႁႂ်ႈလွတ်ႈၽေး လူဝ်ႇလႆႈၵၢင်ၽၵ်းၵၢင်ယုင်း တေၼွၼ်းၵူႈၵေႃႉၵေႃႉၼႃႇ။ ၵမ်းၼႆႉ ၶေႃႈထီႉသၢမ် ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်းၼႆၶႃႈ။ ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်း၊ ၵူၼ်းၼႆႉပဵၼ်တူဝ်ႁႃငိုၼ်းၼႆဝႃႈ။ ႁိူၼ်းၼႆႉပဵၼ်ဢၼ်ၵဵပ်းငိုၼ်း ဢၼ်ဝႃႈၼၼ်ႉ။ ႁိူၼ်းၼႆႉ ပေႃးမၼ်းမႅၼ်ႈမဵဝ်းမၼ်း ပေႃးမၼ်းႁဵတ်းၸွမ်းမႅၼ်ႈၸွမ်းပၵ်းၸွမ်းပိူင်မၼ်းၵေႃႈ မၼ်းတေၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ပဵၼ်ၵူၼ်းမၢၵ်ႈၵူၼ်းမီး။ ၵေႃႈလၢႆးႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်းၵေႃႈ မိူၼ်ၼင်ႇလၢတ်ႈၵႂႃႇမိူဝ်ႈဝႃးဝႃႈ ႁိူၼ်းၼႆႉၼႃႇ ထၢင်ၶီႈတေပဵၼ်ႁူဝ်ၸႂ်ပိူၼ်ႈၼႃႇ။ ထၢင်ၶီႈၼႆႉပဵၼ်ႁူဝ်ၸႂ်ၵမ်းလဵဝ်။ ပေႃးႁဝ်းလုၵ်ႉတီႈၽၵ်းတူၼႆႉၶဝ်ႈ ၽၵ်းတူႁႂ်ႈလႆႈၽုၺ်ႇၶဝ်ႈ၊ ပေႃးၽုၺ်ႇၶဝ်ႈၵေႃႈ မီးတိၼ်ၽၵ်းတူႁေၵေႃႈ ႁႂ်ႈပဵင်းလူင်းၵႂႃႇ ပဵင်းလူင်းၵႂႃႇ။ ပေႃးၵႂႃႇၺႃးသွင်ႇၾႆးၵေႃႈ တႅမ်ႇလူင်းဢိတ်းၼိုင်ႈ၊ ပေႃးၵႂႃႇၺႃးထၢင်ၶီႈၵေႃႈ တႅမ်ႇလူင်းတီႈဢိတ်းၼိုင်ႈၼႃႇ။ ထၢင်ၶီႈၵေႃႈ ႁႂ်ႈတႅမ်ႇလူင်း။ ယဝ်ႉၵေႃႈ ၽၵ်းတူသွင်ႇၾႆး တင်းၽၵ်းတူထၢင်ၶီႈၼႆႉ တေလႆႈဝၢႆႇတၢင်းၶၢင်ႈၼႃႇ၊ ဝၢႆႇတၢင်းၶၢင်ႈ၊ ယႃႇပေဝၢႆႇၵႂႃႇတၢင်းၽၵ်းတူလူင်လႃးလႃးၼႃႇ။ ဢၼ်ၼႆႉ ပိူၼ်ႈဝႃႈ ႁိူၼ်းပဵၼ်တူဝ်ၵဵပ်းငိုၼ်း။ ပေႃးဝႃႈ ၼႂ်းႁိူၼ်းၼႆႉ မီးၵုၼ် မီးၵုၼ်ႁႃႉ မီးပဵၼ်ဢဵၼ်ဝႆႉႁႃႉ ပဵၼ် ႁဵတ်းၶိုၼ်ႈမႃးပဵၼ်သၼ်ႁႃႉ ၸိူင်ႉၼႆ၊ ႁဵတ်းၶိုၼ်ႈမႃး ၵေႃႇၶိုၼ်ႈမႃးပဵၼ်ႁၢၼ်ႉႁႃႉ ၸိူင်ႉ မၼ်းဢမ်ႇမီးလႆႈၼႃႇ။ ၵေႃႈႁိူၼ်းၼႆႉ မၼ်းၵဵပ်းဢမ်ႇလႆႈ၊ ႁႃလႆႈယူႇ မၼ်းၵဵပ်းဢမ်ႇလႆႈ၊ မၼ်းဢမ်ႇၸူႉလႆႈ၊ မၼ်းဢမ်ႇႁွမ်လႆႈ။ ပေႃးပဵၼ်ႁိူၼ်းၸိူင်ႉၼၼ် ပေႃးပဵၼ်ႁိူၼ်းၼႆႉ မၼ်းလူဝ်ႇလႆႈ ပိုၼ်ႉတေလႆႈပဵင်း တင်ႈတႄႇၽၵ်းတူ မိူဝ်းတေႃႇထိုင်သွင်ႇၾႆး။ ပေႃးႁွတ်ႈသွင်ႇၾႆး ဢဝ်တႅမ်ႇလူင်းဢိတ်းၼိုင်ႈ၊ ပေႃးတႅမ်ႇလူင်းသွင်ႇၾႆး ဢဝ်ၵႂႃႇထႅင်ႈ ႁႂ်ႈတႅမ်ႇလူင်းထႅင်ႈ မၼ်းၵေႃႈၺႃးႁွင်ႈၼမ်ႉ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း။ ႁွင်ႈၼမ်ႉ ထၢင်ၽၢႆယႂ်ႇၼၼ်ႉၼႃႇ ၼႃႇ။ ၵမ်းၼႆႉ ၶေႃႈထီႉသီႇ ၵူၼ်းၼႆႉပဵၼ်တူဝ်ႁႃငိုၼ်းၼႃႇ။ ၵူၼ်းၼႆႉတႄႉ ပဵၼ်တူဝ်ႁႃငိုၼ်း။ ပေႃးဝႃႈၼွၼ်းၵၢင်ၶိုၼ်း ပေႃးၵၢင်ဝၼ်းၵေႃႈ လူဝ်ႇၵႂႃႇႁႃငိုၼ်းၶဝ်ႈမႃး။ ၵူၼ်းၼႆႉ မႃးၼွၼ်းၵၢင်ၶိုၼ်း ပေႃးၵၢင်ဝၼ်း လူဝ်ႇၵႂႃႇႁႃငိုၼ်းမႃး မႃးၸူႉဝႆႉ မႃးၵဵပ်းဝႆႉတီႈႁိူၼ်းလင်ၼႆႉၼႃႇ။ ပေႃးႁိူၼ်းမၼ်းလီၼႆၵေႃႈ ၵႂႃႇႁႃမႃးၵေႃႈ ပေႃးႁဝ်းလႆႈမႃးၵေႃႈ တေလႆႈၵဵပ်းၸူႉဝႆႉ ႁွမ်ဝႆႉ ဢမ်ႇလႆႈၸၢႆႇ ဢမ်ႇလႆႈယႃႉၼႃႇ။ ပေႃးႁိူၼ်းဢမ်ႇမႅၼ်ႈမဵဝ်းမၼ်းၼႆ ပေႃးလႆႈမႃးၵေႃႈ ၵမ်းပဵၼ်ယေႃးၵႃႇ၊ ပေႃးလႆႈမႃးၵေႃႈ ၵမ်းပိူၼ်ႈမႃးယိမ်၊ ပေႃးလႆႈမႃး ၵမ်းမီးလွင်ႈသိုဝ်ႉလွင်ႈၸၢႆႇ၊ ဢမ်ႇတၼ်းသိုဝ်ႉၵေႃႈသိုဝ်ႉ ဢမ်ႇတၼ်းၸၢႆႇၵေႃႈၸၢႆႇ။ ၼႆႉပိူၼ်ႈဝႃႈ ႁိူၼ်းတီႈမၼ်းမႅၼ်ႈမႅၼ်ႈ။ ႁႄႇလူဝ်ႇၶႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈၼႆႉ ထႅင်ႈႁေ မိူဝ်ႈလဵဝ်ၼႆႉ 2 မူင်း ပေႃး 2 မူင်းၶိုင်ႈၵေႃႈ ထူဝ်းမႃးထႅင်ႈၼေႃႈ။ ထႅင်ႈၶိုင်ႈ။ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း၊ ၵူၼ်းၼႆႉ ပဵၼ်တူဝ်ႁႃငိုၼ်းၼႃႇ။ ၵူၼ်းႁဝ်းၼႆႉ ႁႃငိုၼ်းၵူႈၵေႃႉ။ ၵူၺ်းၵႃႈ တေၵဵပ်းလႆႈႁႃႉ တေၸူႉလႆႈႁႃႉ ဢၼ်ဝႃႈၼၼ်ႉ တေမၢၵ်ႈမီးႁႃႉ ဢၼ်ဝႃႈ တူၺ်းတႄႉႁိူၼ်းထႅင်ႈၵမ်းၼႃႇ။ ႁိူၼ်းၼႆႉ တေမႅၼ်ႈမဵဝ်းမၼ်း။ ႁိူၼ်းၼႆႉၼႃႇ ၵူၼ်းၵူႈၵေႃႉ ဢၼ်ယူႇၼႂ်းႁိူၼ်းလင်ၼၼ်ႉ ယူႇၸွမ်းၵၼ် ႁႃႈၵေႃႉ သၢမ်ၵေႃႉ 10 ၵေႃႉ ယူႇလၢႆၵေႃႉၵေႃႈယဝ်ႉ။ ပေႃးႁိူၼ်းလီၵေႃႈ လႆႈၽွၼ်းလီၵူႈၵေႃႉ။ ပေႃးႁိူၼ်းဢမ်ႇမႅၼ်ႈမဵဝ်းမၼ်း ပေႃးႁိူၼ်းလၵ်ႉၶၼႃႇၶျူဝ်ႉ မၼ်းတေတိူၵ်ႉၶိူၵ်ႈၵူႈၵေႃႉၼႃႇ။ ၵွပ်ႈၸိူင်ႉၼၼ်လႄႈ ႁိူၼ်းၵေႃႈ လူဝ်ႇတူၺ်းလီလီ လူဝ်ႇႁဵတ်းၶႅမ်ႉၶႅမ်ႉၼႃႇ လူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ ၵေႃႈႁိူၼ်းၵေႃႈလမ်ႇလွင်ႈ ႁိူၼ်းၵေႃႈလမ်ႇလွင်ႈ ၵူၼ်းၵေႃႈလမ်ႇလွင်ႈမိူၼ်ၵၼ်။ ၵူၼ်းၼႆႉသမ်ႉ လမ်ႇလွင်ႈတီႈလႂ်ၼႆ ၵူၼ်းၼႆႉသမ်ႉ လူဝ်ႇလႆႈယူႇလီၵိၼ်ဝၢၼ်ၶႃႈၼႃႇ။ ပေႃးဝႃႈယူႇလီၵိၼ်ဝၢၼ် ပေႃးၼႆတႄႉ ႁဵတ်းၵၢၼ်လႆႈတႃႇသေႇၼႃႇ။ ပေႃးဢမ်ႇယူႇလီၵိၼ်ဝၢၼ်ၼႆ ႁဵတ်းၵၢၼ်ၵေႃႈဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၵေႃႈလူဝ်ႇလီ ၵူၼ်းၵေႃႈလူဝ်ႇလႆႈယူႇလီၵိၼ်ဝၢၼ်ၼႃႇ။ ပေႃးယူႇလီၵိၼ်ဝၢၼ်တႄႉ ႁဵတ်းၵၢၼ်လႆႈ ႁႃငိုၼ်းလႆႈၼႃႇ။ ၵမ်းၼႆႉ မႃးတူၺ်းၶေႃႈထီႉႁႃႈ၊ တူၺ်းၶေႃႈထီႉႁႃႈ။ ၶေႃႈထီႉႁႃႈၼႆႉ ၽၵ်းတူၼႃႇ။ ၽၵ်းတူၼႆႉ ႁိူၼ်းၼိုင်ႈလင်ၼႆႉ ႁိူၼ်းၼိုင်ႈလင်ၼႆႉ တေမီးၽၵ်းတူလူင် လႄႈၵေႃႈ မီးၽၵ်းတူလင် မီးၵႃႈၼႆႉၵူၺ်းၼႃႇ။ ၼႆႉမႅၼ်ႈမဵဝ်းမၼ်း။ ပေႃးမၼ်းလိူဝ်ႁဵတ်းၼႆတႄႉ မၼ်းမႅၼ်ႈမဵဝ်းမၼ်းဢႃႉ။ ပေႃးဝႃႈ ၽၵ်းတူမီးသၢမ်ႁူးၼႃႇ ဢထိပ်ႉပႄႇ ပွင်ႇဝႃႈ ႁိူၼ်းၼႆႉ မၼ်းဢမ်ႇမႅၼ်ႈမဵဝ်းၼႃႇ ဢမ်ႇမႅၼ်ႈမဵဝ်း။ ပေႃးၽၵ်းတူမီးသၢမ်ႁူး ပေႃးၼႆ ၼႃႇ။ ဢထိပ်ႉပႄႇမၼ်း တေၵႂႃႇထႅင်ႈဝႃႈ ပေႃးႁဝ်းလုၵ်ႉၼွၵ်ႈႁိူၼ်းၶဝ်ႈ ၼႃႇ၊ ပေႃးလုၵ်ႉၼွၵ်ႈႁိူၼ်းၶဝ်ႈ ပႆၶဝ်ႈမႃးၼႂ်းႁိူၼ်း သင်ဝႃႈ ၽၢႆႇသၢႆႉမိုဝ်း မီးထႅင်ႈၽၵ်းတူဢွၼ်ႇပၼ်ၼႆတႄႉ ႁိူၼ်းၼႆႉၼႆႉ မႄႈယိင်းၼွၵ်ႈၸႂ်ၼႃႇ၊ မႄႈယိင်းလဵၼ်ႈၽူဝ်ၼွႆႉ၊ မႄႈယိင်းလဵၼ်ႈၸူႉ။ ပေႃးလုၵ်ႉတီႈၼႃႈ တၢင်းၼွၵ်ႈႁိူၼ်းၼႆႉ ၶဝ်ႈႁိူၼ်းႁဝ်း ၽၵ်းတူဝႃႈမီးသၢမ်ႁူးဢိူဝ်ႈ၊ ယူႇယူႇၵေႃႈမီးထႅင်ႈႁူးဢိူဝ်ႈ ၽၢႆႇၶႂႃၼႆႉၼႃႇ။ ၵူၼ်းႁိူၼ်းၼႆႉလႄႈ ၵူၼ်းၸၢႆးၸဝ်ႈၸူႉ၊ ၵူၼ်းၸၢႆးၼွၵ်ႈၸႂ်၊ ၵူၼ်းၸၢႆးမီးမေးၼွႆႉ ပဵၼ်ၸိူင်ႉၼၼ်ၶႃႈ။ ယွၼ်ႉဝႃႈ ႁဵတ်းၽၵ်းတူလၢႆႁူး၊ ပေႃးႁႂ်ႈလီၵေႃႈ မီးသွင်ႁူးၵူၺ်း။ ပေႃးမၼ်းမီးထႅင်ႈႁူးၼႆႉ သင်ဝႃႈမီးၽၢႆႇသၢႆႉ ၵူၼ်းယိင်း၊ သင်မီးၽၢႆႇၶႂႃ ၵူၼ်းၸၢႆး တေပဵၼ်ၸိူင်ႉၼႆ ၼႂ်းဢထိပ်ႉပႄႇမၼ်း။ ယဝ်ႉၵေႃႈ ပေႃးႁဝ်းလုၵ်ႉၼႂ်းႁိူၼ်းႁဝ်းသေလႄႈ ဢွၵ်ႇၵႂႃႇၼႃႇ၊ ပေႃးႁဝ်းလုၵ်ႉၼႂ်းႁိူၼ်းၼႆႉ ဢွၵ်ႇၵႂႃႇ ၵႃႈဢွၵ်ႇၵႂႃႇယဝ်ႉၵေႃႈ ႁွတ်ႈတီႈၽၵ်းတူၼႃႇ၊ ပေႃးႁွတ်ႈတီႈၽၵ်းတူယဝ်ႉၵေႃႈ ၽၢႆႇသၢႆႉမိုဝ်းၼႃႇ ပေႃးမီးဢုမ်ၼမ်ႉ ဢၼ်ၼႆႉၵေႃႈ ၸဝ်ႈၸူႉ၊ ဢၼ်ၼႆႉၵေႃႈ ၼွၵ်ႈၸႂ်။ ပေႃးမီးမွၵ်ႇမေႃႈၼမ်ႉၼႃႇ၊ ပေႃးမီးမွၵ်ႇမေႃႈၼမ်ႉ ဢၼ်ၼႆႉၵေႃႈ ၸဝ်ႈၸူႉ၊ ဢၼ်ၼႆႉၵေႃႈ ၼွၵ်ႈၸႂ်မိူၼ်ၵၼ်ၼႃႇ။ ဢၼ်တီႈၼႆႈၵေႃႈ လႆႈသတိ ႁိူၼ်းၼိုင်ႈလင်ၼႆႉ တူၺ်းႁိူၼ်းၽႂ်ႁိူၼ်းမၼ်းၼႃႇ။ ၸင်ႇဝႃႈ ၵူၼ်းၽူဝ်ၵူၼ်းမေးၼႆႉ ၵမ်ႈၽွင်ႈၼႆႉ မီးမေး မေးၵေႃႈလီယူႇ၊ ငိုၼ်းၶမ်းၵေႃႈလီယူႇ၊ ၵၢၼ်ငၢၼ်းၵေႃႈလီယူႇ၊ မေးၵေႃႈလီ၊ ၼႃႈႁိူၼ်းၵေႃႈလီ၊ မီးလုၵ်ႈမီးလၢင်းယူႇ၊ ႁဵတ်းသင်လႄႈ မေးၼွၵ်ႈၸႂ်လႃႇ၊ ႁဵတ်းသင်လႄႈ မေးလဵၼ်ႈၽူဝ်ၼွႆႉလႃႇၼႆ ၵွပ်ႈပိူဝ်ႈ မိူၼ်လုင်းသြႃႇဝႃႈၼႆႉ မိူၼ်လုင်းသြႃႇဝႃႈၼႆႉ ပေႃးၽၵ်းတူ ယူႇၽၢႆႇသၢႆႉၵေႃႈ မႄႈယိင်းၼွၵ်ႈၸႂ်၊ ပေႃးၽၵ်းတူယူႇၽၢႆႇၶႂႃၵေႃႈ ၵူၼ်းၸၢႆးၼွၵ်ႈၸႂ်။ သင်ဝႃႈ လုၵ်ႉၼႂ်းႁိူၼ်းဢွၵ်ႇၵႂႃႇလႄႈ ၽၢႆႇသၢႆႉမိုဝ်း မီးမွၵ်ႇမေႃႈၼမ်ႉ ဢမ်ႇၼၼ်ၵေႃႈ မီးဢုမ်ၼမ်ႉ ဢႅင်ႇၼမ်ႉ ဢူင်ႇၼမ်ႉ ၵေႃႈၼွၵ်ႈၸႂ်မိူၼ်ၵၼ်။ ၼွၵ်ႈၸႂ်ဝႃႈ ပဵၼ်ၵႂၢမ်းမိူင်းထႆး၊ ပေႃးၵႂၢမ်းတႆးႁဝ်းၵေႃႈ မီးၽူဝ်ၼွႆႉ မီးမေးၼွႆႉ မီးၸူႉ မီးဢဝ် မီးထႅင်ႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼွၵ်ႈၸႂ်။ ၵႂၢမ်းမိူင်းထႆးဝႃႈ ၼွၵ်ႈၸႂ်။ ၵႂၢမ်းတႆးႁဝ်းတႄႉ တေလႆႈဝႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ လၵ်ႉလဵၼ်ႈၽူဝ်ၼွႆႉ လၵ်ႉလဵၼ်ႈမေးၼွႆႉ လၵ်ႉမီးၸူႉ ၸိူင်ႉၼႆယူႇ။ ၸိူင်ႉၼၼ်ၼႃႇၵႃႈၼေႃႈ။ ဢၼ်ၼႆႉ မၼ်းၶိုၼ်ႈယူႇၵပ်းႁဵတ်းႁိူၼ်း လႄႈ ပဵၼ်ယွၼ်ႉႁိူၼ်းလင်ၼၼ်ႉၵူၺ်းၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ တူၺ်းႁိူၼ်းလင်ၼိုင်ႈ။ ပေႃးႁဝ်းတူၺ်းႁိူၼ်းလင်ၼိုင်ႈၼႆႉ ပေႃးႁဝ်းလုၵ်ႉဢွၵ်ႇတီႈတၢင်းၼွၵ်ႈႁိူၼ်းၼႆႉ ပႆၶဝ်ႈမိူဝ်းၵႂႃႇ သင်ဝႃႈ လႆႈတႄႇဢဝ်တီႈၽၵ်းတူၼႆႉ ပႆယၢဝ်းလူင်းမိူဝ်းၵႂႃႇ တေႃႇထိုင်သွင်ၾႆးတႄႉ ၽၢႆႇသၢႆႉမိုဝ်းၼႃႇ၊ ၽၢႆႇသၢႆႉမိုဝ်းပဵၼ်ၵူၼ်းယိင်း၊ ၽၢႆႇၶႂႃမိုဝ်းပဵၼ်ၵူၼ်းၸၢႆး။ ပေႃးဝႃႈလႆႈပႆၵႂႃႇတၢင်းသၢႆႉယၢဝ်း ပေႃးၼႆၸိုင် ႁိူၼ်းလင်ၼႆႉ ပေႃးတေဢုပ်ႇသင်ၼႆ မိူဝ်ႈဢုပ်ႇတီႈၽူဝ်မၼ်း တိုၼ်းယဝ်ႉႁႂ်ႈပွၵ်ႈ။ ၽူဝ်မၼ်းတေဝႃႈ ပႂ်ႉထၢမ်တူၺ်းမႄႈလုၵ်ႈဢွၼ်ႇၵွၼ်ႇ၊ ပႂ်ႉဢဝ်မႄႈလုၵ်ႈဢွၼ်ႇဝႃႈၵွၼ်ႇၵႃႈ၊ ပႂ်ႉထွမ်ႇတူၺ်းမႄႈလုၵ်ႈဢွၼ်ႇၵွၼ်ႇ။ ပွႆႇမႄႈလုၵ်ႈဢွၼ်ႇမႃးႁိူၼ်းၵွၼ်ႇ ၸင်ႇၵွႆႈတႅပ်းတတ်းလႆႈ။ ၵွပ်ႈပိူဝ်ႈဝႃႈ ႁိူၼ်းလင်ၼႆႉ ပဵၼ်ႁိူၼ်းယၢဝ်းၽၢႆႇသၢႆႉ လႄႈ ဢမ်းၼၢတ်ႈပႃႇရမီႇၼႆႉ မၼ်းယူႇတီႈၵူၼ်းယိင်းၼႃႇ။ ၽၢႆႇသၢႆႉ ၽူႈယိင်း၊ ၽၢႆႇၶႂႃ ၽူႈၸၢႆး။ ၵွပ်ႈၸိူင်ႉၼၼ်လႄႈ ႁိူၼ်းလင်ၼႆႉ ပေႃးၵႂႃႇလၢတ်ႈတေႃႇၵၼ်ၼွၵ်ႈႁိူၼ်းလႄႈ ၵူၼ်းၸၢႆးၼႆႉ ဢိူဝ်ႈ ၵူႈမဵဝ်း။ ပေႃးမႃးတီႈႁိူၼ်းလႄႈ မၼ်းႁတ်းဢိူဝ်ႈ ႁႂ်ႈမဵဝ်း မၼ်းဢဝ်မေးဝႃႈသဵင်ႈသဵင်ႈၼႃႇ၊ ပဵၼ်ႁိူၼ်းၽူႈယိင်း။ ၵူၺ်းၵႃႈ သင်ဝႃႈႁိူၼ်းၼႆႉ ႁဝ်းလုၵ်ႉတီႈၽၵ်းတူလႄႈ ပႆၵႂႃႇတၢင်းၶႂႃ ယၢဝ်းလူတ်ႉလူင်းမိူဝ်းၵႂႃႇႁွတ်ႈသွင်ၾႆး ႁွတ်ႈႁွင်ႈသူမ်ႈႁွင်ႈၼမ်ႉၼႆႉ ပဵၼ်ဝွင်ႇသဵၼ်ႈတၢင်းပႆယၢဝ်းတႄႉ ႁိူၼ်းလင်ၼႆႉ ပဵၼ်ႁိူၼ်းၵူၼ်းၸၢႆး။ ၵူၼ်းၸၢႆးမီးဢမ်းၼၢတ်ႈ၊ ၵူၼ်းၸၢႆးတႅပ်းတတ်း ၵူႈလွင်ႈၵူႈမဵဝ်း ၵၢၼ်မၢၵ်ႈမီး ၵၢၼ်ၸႂ်ႉၸၢႆႇ ၵၢၼ်ၸႂ်ႉတိုဝ်း ၵၢၼ်ႁဵတ်း ၵၢၼ်သၢင်ႈ ၵၢၼ်ပူၵ်းပွင် ၵူႈလွင်ႈ ယဝ်ႉတီႈၵူၼ်းၸၢႆးၼႃႇ။ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇႁိူၼ်းၽႂ်ၼႆ ႁဝ်းဢမ်ႇပႆႇလူဝ်ႇထၢမ်ဝၼ်းၵိူတ်ႇပီၵိူတ်ႇ၊ ႁဝ်းဢမ်ႇပႆႇႁၼ် ၵူၼ်းယိင်းၵူၼ်းၸၢႆး ၼႃႈလမ်ၼႃႈလႅင် ႁဝ်းဢမ်ႇပႆႇႁၼ်။ ၵူၺ်းၵႃႈ ႁဝ်းႁူႉဝႃႈ ပေႃးႁဝ်းၵႂႃႇႁိူၼ်းၽႂ်ၼႆ ႁဝ်းတေႁၼ်ဝႃႈ ႁိူၼ်းလင်ၼႆႉ ၵူၼ်းယူႇၼႂ်းႁိူၼ်းလင်ၼႆႉ ၵူၼ်းၸၢႆးမီးဢမ်းၼၢတ်ႈ ၵူၼ်းယိင်းမီးဢမ်းၼၢတ်ႈ ၼႆ ႁူႉၵမ်းလဵဝ်ၼႃႇ။ ၵမ်းၼႆႉ မႃးတူၺ်းၶေႃႈထီႉၸဵတ်းၼႃႇ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ တူႈယဵၼ် ၼႆဝႃႈ၊ တူႈယဵၼ်ၼႃႇ။ ပေႃးၵႂၢမ်းတႆးၼႆႉဝႃႈ တိူၵ်ႈယဵၼ် ၼႆယဝ်ႉၼႃႇ။ ၵေႃႈ လုင်းသြႃႇၵေႃႈ ဢမ်ႇလႆႈႁၼ် ဢမ်ႇႁူႉၵႂၢမ်းတႆး ဢၼ်ပိူၼ်ႈႁွင်ႉပိူၼ်ႈၸႂ်ႉဝႃႈႁိုဝ်ၼေႃႈ။ တူႈယဵၼ်ၼႆႉ ၵႂၢမ်းတႆး မီးၵူၼ်းတႅမ်ႈမႃးႁႃႉ။ မွၵ်ႇႁၵ်ႉၶိူဝ်းဝႃႈ ၽႂ်လႂ်ယူႇမိူင်းတႆး ၽႂ်လႂ်ႁူႉၵႂၢမ်းတႆး လၢတ်ႈၼႄၶေႃႈလူး။ တူႈယဵၼ်ၼႆႉ ၵႂၢမ်းတႆးႁွင်ႉဝႃႈႁိုဝ်။ တူႈယဵၼ် ၵႂၢမ်းထႆးၼႆႉႁွင်ႉတူႈယဵၼ် တႄႉၵႂၢမ်းတႆးႁွင်ႉတူႈႁင် တိူၵ်ႈ တူႈယဵၼ်ၼႆႉၼႃႇ တူႈၼႆႉပဵၼ်တိူၵ်ႈၼၼ်ႉၼႃႇ။ ပိူၼ်ႈသဵပ်ႇၾႆးၾႃႉႁေ ပေႃးသဵပ်ႇၾႆးၾႃႉၼႆၵေႃႈ မၼ်းတေယဵၼ်ဝႆႉ။ ပိူၼ်ႈဢဝ်ၽၵ်းသႂ်ႇဝႆႉၼႂ်း 3 ဝၼ်းၵေႃႈ ဢမ်ႇမဵၼ်ၶႃႈၼႃႇ။ တူႈယဵၼ်ဢၼ်ဝႃႈၼၼ်ႉ ပိူၼ်ႈဢဝ်မၢၵ်ႇမႆႉမၢၵ်ႇတွၵ်ႇ ဢဝ်ၽၵ်းယိူဝ်ႈၼၢင်းၶဵဝ် ၽၵ်းတၢင်းၵိၼ်တၢင်းယမ်ႉ သႂ်ႇဝႆႉၼႂ်း သႂ်ႇဝႆႉ 3 ဝၼ်း ဢမ်ႇပဵၼ်ၶႃႈ။ ၼၼ်ႉပိူၼ်ႈႁွင်ႉတူႈယဵၼ် တိူၵ်ႈယဵၼ်။ မီးၽႂ်တႅမ်ႈမႃးႁေၵေႃႈ ႁဝ်းၶႃႈႁဵတ်းၵေႃႉၵၼ် ပဵၼ်ၵူၼ်းယူႇမိူင်းထႆးလၢႆလၢႆ ၽႂ်ၵေႃႈဢမ်ႇႁူႉၵႂၢမ်းတႆးၼေႃႈ။ ပေႃႈသြႃႇၵေႃႈဢမ်ႇႁူႉၵႂၢမ်းတႆး သူၵေႃႈဢမ်ႇႁူႉၵႂၢမ်းတႆးၼေႃႈ။ မီးၽႂ်ႁူႉၵႂၢမ်းတႆးႁေၵေႃႈ ၵႂၢမ်းတႆးဝႃႈႁိုဝ်ဢမ်ႇႁူႉ တူႈယဵၼ်ၼႆႉၼႃႇ။ မီးၽႂ်တႅမ်ႈမႃး။ လၢတ်ႈတူႈယဵၼ်ၼၼ်ႉၼႃႇ မီးၵႂၢမ်းတႆး ဢမ်ႇႁူႉၸၵ်း ဝႃႈတူႈယဵၼ်ၼႃႇ။ တေလၢတ်ႈလွင်ႈဝႃႈတူႈယဵၼ်။ တူႈယဵၼ်ၼႆႉ ယႃႇပေဢဝ်ဝႆႉၸပ်းတီႈၼွၼ်းလႃးလႃးၼႃႇ။ ယႃႇပေဢဝ်ဝႆႉၸပ်းတီႈၼွၼ်းလႃးလႃး။ ၵူၼ်းမိူဝ်ႈလဵဝ်ၼႆႉ ပဵၼ်ယေႃးၵႃႇၼမ်မိူဝ်ႈ ပေႃးဢဝ်တူႈယဵၼ်ဝႆႉၸပ်းတီႈၼွၼ်းၼႆႉ ဢမ်ႇလိူဝ်သေဝႃႈ ၶႅၼ်ႈၽႃၼႃႇ ၶႅၼ်ႈၽႃ ၵူၺ်းၵႃႈၸပ်းၵၼ် သိုဝ်ႈၵၼ် ဢၼ်ၼႆႉၵေႃႈ ယင်းပဵၼ်ၵွၼ်ႇၶႃႈၼႆႉၼႃႇ။ တူႈယဵၼ်ၼႆႉ ဝႆႉသိုဝ်ႈႁဝ်းၼွၼ်း သိုဝ်ႈသိုဝ်ႈၵၼ် ၵူၺ်းၵႃႈၶႅၼ်ႈၽႃၼႃႇ ယင်းပဵၼ်ၶႃႈ ပဵၼ်ယေႃးၵႃႇၶႃႈ။ ပေႃးၸိူင်ႉၼၼ်ၵေႃႈ တူႈယဵၼ်ၼႆႉ တိူၵ်ႈၸေႈၵတ်းၶႃႈဢေႃႈ ပေႃႈသြႃႇ။ ၸွမ်းဝႃႈၶႃႈ တိူၵ်ႈၸေႈၵတ်းဝႃႈ ၵူၼ်းမိူင်းတႆး ပိူၼ်ႈႁွင်ႉတိူၵ်ႈၸေႈၵတ်း။ တိူၵ်ႈၸေႈၵတ်းၼႆႉ ယႃႇပေၼွၼ်းၸပ်းလႃးလႃးၼႃႇ။ ပေႃးၼွၼ်းၸပ်းၼႆႉ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ ၼမ်ၼႃႇယေႃးၵႃႇ။ ပေႃးၸိုဝ်ႈၵႂၢမ်းတႆးတႄႉ ၶဝ်ဝႃႈႁိုဝ် ဢမ်ႇႁူႉၵႂၢမ်းတႆး။ တၢင်းထႆးၼႆႉ ပိူၼ်ႈႁွင်ႉဝႃႈ ၸႆးၼၢတ်ႈၼႃႇ แพ้อากาศ แพ้แสง ၼႃႇ ပဵၼ်မႃးယေႃးၵႃႇ လၢႆလွင်ႈလၢႆတၢင်း။ ပေႃးၼွၼ်းၸပ်း တိူၵ်ႈၵတ်းၼႆႉၼႃႇ ယႃႇပေၼွၼ်းၸပ်းၼႃႇ။ ပေႃးၽႂ်မီးတိူၵ်ႈၵတ်းၵေႃႈ ၼွၼ်းႁၢင်ႇႁၢင်ႇၼႃႇ ယႃႇပေၼွၼ်းၸပ်းမၼ်းၼႃႇ။ ၶႅၼ်ႈၵၼ်ၽႃ ၽၢႆႇပုၼ်ႉမီးတိူၵ်ႈၵတ်း ၽၢႆႇၼႆႉႁဝ်းၼွၼ်းၼႆ ပေႃးႁိုင်မႃးၵေႃႈ ယင်းပဵၼ်ယေႃးၵႃႇၼႆဝႃႈ။ မီးၵူၼ်းပဵၼ်ယေႃးၵႃႇလႄႈ ၵႂႃႇၶိုၼ်ႈႁူင်းယႃ သြႃႇဝုၼ်ႇၶဝ်လၢတ်ႈဢွၵ်ႇမႃးဝႃႈ ယွၼ်ႉသူၼွၼ်းၸပ်း တိူၵ်ႈၵတ်း ပီယၢဝ်းၶၢဝ်းႁိုင်ဢႃႈ ယေႃးၵႃႇၸိူင်ႉၼႆၼႆႉ ပဵၼ်တႄႉ ယႃဢမ်ႇႁၢႆ။ ပေႃးႁဝ်းယႃႁၢႆ ပေႃးသူမိူဝ်းႁိူၼ်း ပေႃးသူၶိုၼ်းၼွၼ်းၵၼ် ၼွၼ်းၸပ်း ၶိုၼ်းပဵၼ်ၶိုၼ်း ဝႃႈၼႆ သြႃႇဝုၼ်ႇၶဝ်ဝႃႈၸိူင်ႉၼၼ်။ ပေႃးၸိူင်ႉၼၼ်ၼႆၵေႃႈ တၢင်းႁူႉဢၼ်ၼိုင်ႈ ယႃႇပေၼွၼ်းၸပ်းတိူၵ်ႈယဵၼ်ၼႃႇ။ တိူၵ်ႈယဵၼ်ၼႆႉ ယႃႇပေၼွၼ်းၸပ်းလႃးလႃး။ ဢဝ်ၵႂႃႇဝႆႉၼႂ်းသွင်ႇၾႆးပုၼ်ႉ ဢဝ်ၵႂႃႇဝႆႉၵႆၵႆတီႈၼွၼ်းၼႃႇ ဝႆႉႁၢင်ႇၵႆၵႆၼႃႇ ႁၢင်ႇၵႆ ႁႂ်ႈယၢၼ်မွၵ်ႈႁႂ်ႈဝၢင်း ၸိူင်ႉၼႆၵႂႃႇၼေႃႈ။ ၵႆၵႃႈႁိုဝ်ၵေႃႈ လီၵႃႈၼၼ်ႉၼႃႇ။ ၵေႃႈဝႃႈ ၸၢင်ႈပၼ်ၵူၼ်းႁဝ်းပဵၼ်ယေႃးၵႃႇၼႃႇ တိူၵ်ႈယဵၼ်ၼႆႉၼႃႇ။ မိူဝ်ႈယူႇမိူင်းတႆး မၼ်းယင်းမီးမႅၼ်ႈဢႃႈ။ မိူဝ်ႈပေႃႈသြႃႇပဵၼ်လုၵ်ႈဢွၼ်ႇယူႇမိူင်းတႆးၵေႃႈ ႁဝ်းဢမ်ႇႁူႉၸၵ်းလႄႈ တိူၵ်ႈယဵၼ်ၼႆႉၼႃႇ မၼ်းမီးၼႃႇ။ ပၢၼ်ႁဝ်းၵူႈပွၵ်ႈၼႆႉ မၼ်းဢမ်ႇမီး ဢမ်ႇႁၼ်။ လူတ်ႉၶိူင်ႈၵေႃႈဢမ်ႇလိူင်ႇ ၵႃးၵေႃႈဢမ်ႇလိူင်ႇ မိူဝ်ႈပဵၼ်တူဝ်ဢၼ်ၼႃႇ မီးသပိၼ်းၵၼ်ၼႃႇ ႁိမ်ၵၼ်ၶီႇသပိၼ်းၵၼ်။ ၵႃးၼႆႉၵေႃႈ ႁိုင်ႁိုင်ႁၼ်ပွၵ်ႈ ပေႃးယိၼ်းသဵင်ၵႃးမႃးလႅၼ်ႈၵႂႃႇလွမ်တူၺ်း ၵႂႃႇပိုတ်ႇတူၺ်းၼႃႇ။ ၵူႈပွၵ်ႈမၼ်းၶိုၼ်ႈယႂ်ႇလူး မႃးလဵဝ်တႄႉ မီးတိုၵ်ႉယဵၼ် တူႈယဵၼ်ၼႃႇ ၼႃႇ။ မိူဝ်ႈၼႆႉလၢတ်ႈ ၸဵတ်းၶေႃႈ လွင်ႈႁိူၼ်းယေးၼႃႇ ၸဵတ်းၶေႃႈ။ ၼႂ်းၸဵတ်းၶေႃႈၼႆႉ ဢဝ်တူၺ်းႁိူၼ်းၽႂ်ႁိူၼ်းမၼ်းၼႃႇ။ မိူဝ်ႈဝႃးၵေႃႈလၢတ်ႈလွင်ႈႁိူၼ်း မိူဝ်ႈၼႆႉၵေႃႈလၢတ်ႈလွင်ႈႁိူၼ်း ႁိူၼ်းၽႂ်ႁိူၼ်းမၼ်းၼႃႇ။ ၼင်ႇႁိုဝ်ပေႃးတေပဵၼ် ဢၼ်ႁဵတ်းႁႂ်ႈၵူၼ်းႁဝ်းလႆႈယူႇလီၵိၼ်ဝၢၼ်။ ပေႃးႁဝ်းယူႇလီ ႁဝ်းၵေႃႈႁဵတ်းၵၢၼ်လႆႈ ႁဝ်းၵေႃႈတေမီးငိုၼ်းမီးၶမ်းၼေႃႈ။ ဢၼ်ထီႉၼိုင်ႈၼႆႉ ႁႂ်ႈလႆႈယူႇလီၵိၼ်ဝၢၼ်ၼႃႇ။ ပေႃးယူႇလီၵိၼ်ဝၢၼ် လွတ်ႈၽေး ပေႃးၼႆ ႁဝ်းႁႃငိုၼ်းၼႆႉ ႁႃလႆႈၵူႈဝၼ်းယူႇၼႃႇ။ ဢၼ်ၼႆႉ ႁဝ်းတေလၢတ်ႈလွင်ႈႁိူၼ်းၼႃႇ ၵိုတ်းထႅင်ႈၼမ်ၼႃႇ။ တင်ႈတႄႇၼႆႉၵႂႃႇၼႆႉ တေလၢတ်ႈလွင်ႈႁိူၼ်း တေဢဝ်လွင်ႈႁိူၼ်းမႃးဢုပ်ႇမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်မိူဝ်းတူၺ်းႁင်းၵူၺ်းၵႂႃႇ ဝႃႈႁိူၼ်းႁဝ်းၼႆႉ ႁဵတ်းသင် ႁဝ်းမႃးယူႇၼႆႉ ယူႇလၢႆလိူၼ်ၼႃႇ ယူႇလၢႆပီ ႁဝ်းပေႃးဢမ်ႇမၢၵ်ႈဢမ်ႇမီးလႆႈ ၸိူင်ႉၼႆ ႁဝ်းတေလႆႈတူၺ်းႁိူၼ်းႁဝ်းၸိူင်ႉႁိုဝ်ၼႆ တူၺ်းႁင်းၵူၺ်း။ ယဝ်ႉၵေႃႈ သထေးၼႆႉ သထေးမိူင်းထႆးၼႆႉ ႁဵတ်းသင်လႄႈ ပိူၼ်ႈတူၺ်းၼႆၼႃႇ ပိူၼ်ႈဝႃႈ လူဝ်ႇတူၺ်းဝႆႉၼႃႇ လူဝ်ႇတူၺ်းဝႆႉ။ မိူဝ်ႈလဵဝ်ၼႆႉ ႁဝ်းပဵၼ်သထေး မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းမီး ၵူၺ်းၵႃႈ ထႅင်ႈ 5 ပီ ထႅင်ႈ 10 ပီ တၢင်းၼႃႈၼႆႉ ဢၼ်တေပဵၼ်ႁိုဝ် ႁဝ်းၶႂ်ႈတူၺ်းဝႃႈ တီႈႁိူၼ်းႁဝ်းၼႆႉ ႁဝ်းတေယူႇၸိူင်ႉႁိုဝ် ႁႂ်ႈႁဝ်းဢႃႇယုယိုၼ်းယၢဝ်း ႁႂ်ႈႁဝ်းလႆႈယူႇလီၵိၼ်ဝၢၼ်ၼႃႇ ပေႃးထဝ်ႈမႃးၼႆႉ ႁႂ်ႈၵၢၼ်မၢၵ်ႈမီးႁဝ်းၼႆႉ ယႃႇပေလူမ်ႉ ႁႂ်ႈမၼ်ႈၵိုမ်းႁေၵေႃႈ ဢွၵ်ႇမၢၵ်ႇဢွၵ်ႇမွၵ်ႇၵႂႃႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ႁဝ်းတူၺ်းၸိူင်ႉၼႆ ၼႆႉ ႁဝ်းၵေႃႈထၢမ်ဝႃႈ ဢၼ်သူပေႃးမၢၵ်ႈပေႃးမီးၼႃႇ သူတိုၵ်ႉၵႂႃႇတူၺ်း လွင်ႈႁိူၼ်းလွင်ႈယေးထႅင်ႈလႃႇၼႆႉ လူဝ်ႇၼိုင်ႈမီးၵေႃႈ လူဝ်ႇၼိုင်ႈတူၺ်းၼႆဝႃႈ။ ပေႃးၵူၼ်းမီးၼႆႉ ပေႃးလူမ်ႉၼႆႉ ၸဵပ်းၼႃႇၼေႃႈ။ ၵူၼ်းမီးၼႆႉ ပေႃးလူမ်ႉၼႆႉ လူမ်ႉႁႅင်းၼႃႇ။ တူၼ်ႈမႆႉလူင်ၼႆႉ ပေႃးလူမ်ႉၼႆႉ လင်ၼႆဝႃႈ ၶဝ်ဝႃႈၼၼ်ၼႃႇ။ တူၼ်ႈမႆႉဢွၼ်ႇၼႆႉ ပေႃးလူမ်ႉ မၼ်းယိၼ်းသဵင်မၼ်းၼႆႉ။ ပေႃးၵူၼ်းၽၢၼ်ၼႆႉ ၽၢၼ်ၽၢၼ်မီးမီး ဢမ်ႇပေႃးႁူႉ ဢမ်ႇႁူႉသိုၵ်းၼႆဝႃႈ ၵႂၢမ်းထႆးဝႃႈ ဢမ်ႇႁူႉသိုၵ်း။ တႄႇဝႃႈ ပေႃးသထေးၼႆႉ ပေႃးယၢမ်ႈပဵၼ်သထေးႁေ ပေႃးလူမ်ႉၼႆႉၼႃႇ ဢၢႆပိူၼ်ႈၼႃႇ ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶဝ်တူၺ်းၼႃႇ ႁိူၼ်းၼႆႉ လူဝ်ႇလႆႈတူၺ်းဝႃႈ ႁဵတ်းၸိူင်ႉႁိုဝ်ယူႇ ႁႂ်ႈယူႇလီၵိၼ်ဝၢၼ်ၼႃႇ ႁဵတ်းၸိူင်ႉႁိုဝ်ယူႇ ယဝ်ႉၵေႃႈ ႁႂ်ႈမီးငိုၼ်းတႃႇသေႇ ႁဵတ်းၸိူင်ႉႁိုဝ်ယူႇ ႁႂ်ႈလႆႈႁၵ်ႉၵၼ်ၽွမ်ႉၵၼ် ႁႂ်ႈလႆႈဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ၵၢၼ်မၢၵ်ႈမီးၵေႃႈ ႁႂ်ႈၶိုၼ်ႈ ႁႃငိုၼ်းလႆႈမႃးၵေႃႈ ႁႂ်ႈၸူႉလႆႈႁွမ်လႆႈ ၸိူင်ႉၼႆ ၶဝ်တူၺ်းၼႃႇ ႁိူၼ်းၼႆႉၼႃႇ။ ႁိူၼ်းၼႆႉၵေႃႈ ပဵၼ်တူဝ်တီႈလိုဝ်ႈႁိူဝ်ႉၸႂ် ပၼ်တၢင်းၵတ်းယဵၼ် ပၼ်တၢင်းလွတ်ႈၽေး။ ႁိူၼ်းပဵၼ်တူဝ်ၵဵပ်းငိုၼ်း ၵူၼ်းပဵၼ်တူဝ်ႁႃငိုၼ်းၼႃႇ။ လႄႈ ၽၵ်းတူဢွၼ်ႇ ၽၵ်းတူလူင် လႄႈ ႁိူၼ်းၼႆႉ ၵူၼ်းယိင်းမီးဢမ်းၼၢတ်ႈႁႃႉ ၵူၼ်းၸၢႆးမီးဢမ်းၼၢတ်ႈ လႄႈ လွင်ႈတိုၵ်ႉယဵၼ်ၼႆႉ မီးၸဵတ်းၶေႃႈ မိူဝ်ႈၼႆႉၼႃႇ။ ၽၵ်းတူဢွၼ်ႇၼႆႉ ၵိုတ်းထႅင်ႈၶေႃႈ လိုမ်းလၢတ်ႈမိူဝ်ႈၵႆႈ။ ပေႃးဝႃႈ ႁိူၼ်းႁဝ်းမီးၽၵ်းတူဢွၼ်ႇ လႄႈ ၽၵ်းတူလူင်ၼႆႉၼႃႇ ႁိူၼ်းၽၵ်းတူဢွၼ်ႇ ၽၵ်းတူလူင်ၼႆႉ ပေႃးဝႃႈ ၽႂ်လႂ်ၵႂႃႇတၢင်းၼွၵ်ႈမႃးၼႆႉ ဢၼ်ၼႆႉ လႆႈသတိတႄႉတႄႉဝႃႈ။ သတိဝႃႈ ပေႃးၵႂႃႇတၢင်းၼွၵ်ႈမႃးၼႆႉ ႁႂ်ႈလႆႈၶဝ်ႈၽၵ်းတူလူင်ၼႃႇ ယႃႇပေၶဝ်ႈၽၵ်းတူဢွၼ်ႇလႃးလႃး။ ၵမ်ႈၽွင်ႈၼႆႉ ပေႃးမီးၽၵ်းတူဢွၼ်ႇၼႆႉၼႃႇ ၽၵ်းတူလူင်ၼႆႉ ဢမ်ႇၶဝ်ႈဢႃႉ ၵႂႃႇၶဝ်ႈၽၵ်းတူဢွၼ်ႇတိၵ်းတိၵ်းဢႃႉ။ ပေႃးၸိူင်ႉၼႆၼႆႉ ဢမ်ႇလီဝႃႈ တေႁဵတ်းႁႂ်ႈငိုၼ်းလႆႈလႆလူတ်းလူင်းၵႂႃႇ။ လူဝ်ႇလႆႈၶဝ်ႈၽၵ်းတူလူင်ၶႃႈ ပေႃးမီးၽၵ်းတူၼႆႉ။ ၽၵ်းတူဢွၼ်ႇၼႆႉ ဝႆႉဢွၵ်ႇ လုၵ်ႉၼႂ်းႁိူၼ်းဢွၵ်ႇၵႂႃႇ။ ၵူၺ်းၵႃႈ ပေႃးၵႂႃႇတၢင်းၼွၵ်ႈမႃး ၵႂႃႇႁဵတ်းၵၢၼ်မႃးၼႆႉ ပေႃးၶဝ်ႈႁိူၼ်းၼႆႉ လူဝ်ႇလႆႈမႃးၶဝ်ႈၽၵ်းတူလူင်တႃႇသေႇၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈသတိၵၼ် ပေႃးဝႃႈ ႁိူၼ်းမၢင်တီႈၼႆႉ မီးၽၵ်းတူဢွၼ်ႇ ၽၵ်းတူလူင်ၼႃႇ။ ၵမ်းၼႆႉ မီးပီႈၼွင်ႉထၢမ်မၢႆၽူင်းမႃး တေတူၺ်းမၢႆၽူင်းႁႂ်ႈၵမ်း 065747198 ဢၼ်ၼႆႉလီၶႃႈၼႃႇ လီ။ ၵမ်းၼႆႉသမ်ႉ 06598715 5 ဢၼ်ၼႆႉၵေႃႈလီယူႇၶႃႈၼႃႇ။ မႂ်ႇသုင်ၶႃႈ ဢၼ်ၼႆႉသမ်ႉ ၸူမ်းဢဝ်ၶႃႈ မီးၵူၼ်းသျႄးၼမ်ၸႃႉ မိူဝ်ႈၼႆႉ ၵူၼ်းသျႄးၼမ် ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢူဝ်ႈ ၼမ်ၸႃႉၸႃႉ ၵူၼ်းသျႄးၼမ်။ ၶွပ်ႈၶုၼ်း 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 ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ဢူဝ်ႈ ၼမ်တႄႉ ၵူၼ်းသျႄးၼမ်ၸႃႉ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၵူၼ်းသျႄး ဢၼ်ၼႆႉၵေႃႈ သျႄးဢဝ်ၶႃႈ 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 သျႄးဢဝ်ၶႃႈ။ 0990704387 ဢၼ်ၼႆႉ ႁႃမႂ်ႇၼႃႇ။ ဢၼ်ၼႆႉ တႅမ်ႈလိၵ်ႈထူဝ်ႇငွၵ်ႈၼႆႉ ဢၢၼ်ႇလႆႈ၊ လိၵ်ႈၼွၼ်ၸိူဝ်းၼႆႉ ဢၢၼ်ႇလႆႈၶႃႈ။ 0978299599 1 ဢၼ်ၼႆႉလီယူႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 0857145793 ဢၼ်ၼႆႉၵေႃႈလီယူႇၶႃႈ။ 095729849 ဢၼ်ၼႆႉမီး 72 ႁႃမႂ်ႇ။ 065987155 တူၺ်းပၼ်ယိင်းၽွင်ႈၶႃႈ တိုၵ်ႉသိုဝ်ႉမႃးၼႆ ၶႅမ်ႉမူတ်းၶႃႈ။ 0659871555 မီးသၢမ်တူဝ်ၼေႃႈ။ ၶႅမ်ႉဢႃႈ ၶႅမ်ႉဢႃႈ လီဢႃႈၶႃႈ။ 0821315315 6 ဢၼ်ၼႆႉ ႁႃမႂ်ႇၶႃႈၼႃႈ။ တူင်ႇၺႃႉၵူဝ်း ၶုၼ်ၵူဝ်း ၶုၼ်သိတ်ႉ ၵူဝ်းတိတ်ႉ ၶျွၵ်ႉၼိတ်ႉငႃး ဢၼ်ၼႆႉ ၸႂ်ႉလႆႈၶႃႈၼေႃႈ။ တႅမ်ႈလိၵ်ႈမၢၼ်ႈမႃးၵေႃႈမီးၼေႃႈ။ 0963915332 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 063428500 ဢၼ်ၼႆႉ သုၼ်ၼမ်ၼႃႇ 5006 ႁႃမႂ်ႇၶႃႈ။ 09259089316 ဢၼ်ၼႆႉ ႁႃမႂ်ႇၶႃႈ။ ယဝ်ႉၵေႃႈ 0993849762 ဢၼ်ၼႆႉ ႁႃမႂ်ႇၶႃႈ။ 09403748451 ဢၼ်ၼႆႉ ႁႃမႂ်ႇၶႃႈ။ 0925908316 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 09442396339 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းဢႃးတိတ်ႉ မိူဝ်ႈၼႆႉဝၼ်းဢႃးတိတ်ႉ ဝၼ်းထီႉ 6 ယဝ်ႉၵေႃႈ 6 လိူၼ် ယဝ်ႉၵေႃႈ 2021 ၼႃႈ 2021။ မိူဝ်ႈၼႆႉဝၼ်းဢႃးတိတ်ႉ သႂ်ႇသိူဝ်ႈလႅင် မိူဝ်ႈႁဝ်းပဵၼ်လုၵ်ႈၵျွင်းၼႆႉ ပိူၼ်ႈဝႃႈၼၼ်ၼေႃႈ။ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်၊ ဝၼ်းဢင်းၵၢၼ်း သီၶွင်ႇ၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသဝ် သီလမ် ၼႆႉ ဝႃႈၸိူင်ႉၼၼ်။ ပေႃးၶႂ်ႈသႂ်ႇၸွမ်းဝၼ်းၼႃႈ သိူဝ်ႈသီလမ်ၼႆႉ ယႃႇပေသႂ်ႇ၊ သီလမ်ၼႆႉ ယႃႇပေသႂ်ႇလႃးလႃး မၼ်းလီ။ 0948075677 ဢၼ်ၼႆႉ ႁႃမႂ်ႇၶႃႈ။ 0657497198 ဢၼ်ၼႆႉ လီၶႃႈ။ 0945159695 ဢူဝ်ႈ လီတႄႉတႄႉ ၶႅမ်ႉတႄႉတႄႉ။ 09259089316 ႁႃမႂ်ႇၶႃႈ။ ပေႃႈသြႃႇ ႁပ်ႉသၵ်းလၢႆးၼႃႈ၊ ႁပ်ႉသၵ်းလၢႆး၊ သၵ်းလၢႆးဢေႃႈ သၵ်းလၢႆးဢေႃႈ၊ သၵ်းလၢႆး ၵူၼ်းသၵ်းလၢႆး ပေႃႈသြႃႇၼႃႈ တပႄးပေႃႈသြႃႇၼႆႉလႄႈ 0896332568၊ 0896332568 ၼႃႈ။ ပေႃးၶႂ်ႈသၵ်းလၢႆး ပဵၼ်လၢၼ်ပေႃႈထဝ်ႈသြႃႇသၢမ်ၵဵင်းတွင်း၊ မီးဢီႇယႃႇလီ မီးဢီႇယႃႇလီ ႁွႆးမိုဝ်းၵေႃႈၶႅမ်ႉ ယႃသမ်ႉၵေႃႈလီ ပဵၼ်ယႃႈယႃ ပေႃႈထဝ်ႈသြႃႇသၢမ်ၵဵင်းတွင်း။ ပေႃႈထဝ်ႈသြႃႇသၢမ်ၵဵင်းတွင်းၼႆႉ ပဵၼ်သြႃႇလူင် ပဵၼ်သြႃႇလီ သြႃႇၶႅမ်ႉ သမ်ႉလၢႆးသၵ်းလၢႆး။ မိူဝ်ႈလဵဝ်ၼႆႉ လၢၼ်ပေႃႈထဝ်ႈသြႃႇသၢမ် ပေႃႈထဝ်ႈသြႃႇသၢမ်ၼႆႉ ၵႂႃႇၼိပ်ႉပၢၼ်ႇၼႃႇဝႃႈ ၵႂႃႇၼိပ်ႉပၢၼ်ႇၼႃႇ။ ၵႃႈလၢၼ်ၼႆႉ လၢၼ်ၼႆႉ မႃးယူႇႁဵတ်းတပႄးပေႃႈသြႃႇ ယူႇၸွမ်းပေႃႈသြႃႇ ႁေၵေႃႈယူႇ မႃးႁပ်ႉၶူးတီႈပေႃႈသြႃႇ ၵေႃႈသၵ်းလၢႆးမီးၵဵင်းမႆႇၼႆႉ။ ဢၼ်ၼႆႉ ၸိုဝ်ႈႁွင်ႉဝႃႈ သြႃႇမႁႃႇႁိူင်း။ သြႃႇမႁႃႇႁိူင်းၼႆႉ သၵ်းလၢႆးၶႅမ်ႉ ႁွႆးမိုဝ်းၵေႃႈၶႅမ်ႉ ဢီႇယႃႇၵေႃႈပဵၼ်ဢီႇယႃႇ ယႃသမ်ႉမိူဝ်ႈၵွၼ်ႇ ပေႃႈထဝ်ႈသြႃႇသၢမ်ၵဵင်းတွင်း လူႉ ၵႂႃႇၼိပ်ႉပၢၼ်ႇၼေႃႈ။ ၶႂ်ႈၵေႃႈ ဢၼ်ဢမူၺ်ႇၼႆႉၵေႃႈ မႃးယူႇတီႈ သြႃႇမႁႃႇႁိူင်း ၵေႃႈသမ်ႉလၢႆး သၵ်းလၢႆးၼႃႇ သမ်ႉၵဝ်ႈယွတ်ႈ သမ်ႉဢိတိပိသေႃး သမ်ႉ ၵႃႈတၢင်းၼိုင်ႈၵဵၵ်ႉဢႃႉ ၼႃႇ။ ယႃႇပေသမ်ႉသိူဝ်ၸဵတ်းပွတ်းၼႃႇ ယႃႇပေသမ်ႉလႃးလႃး သိူဝ်ၸဵတ်းပွတ်းၼႃႇ ယႃႇပေသမ်ႉလႃးလႃး ၼႃႇ ယႃႇပေသမ်ႉလႃးလႃး သိူဝ်ၸဵတ်းပွတ်းၼႃႇ။ သမ်ႉတၢင်ႇမဵဝ်းဢႃႉ သမ်ႉၼၵႃးၵေႃႈလႆႈ သမ်ႉသိူဝ်ၵေႃႈလႆႈ သမ်ႉႁႃႇၼုမၢၼ်ႇၵေႃႈလႆႈ သမ်ႉသၢင်ႇသီႈၵေႃႈလႆႈ ၼၵႃးၵေႃႈလႆႈ ၵႃလူၼ်ႇၵေႃႈလႆႈ သမ်ႉတၢင်ႇမဵဝ်း သိူဝ်ၸဵတ်းပွတ်းၼႃႇ ယႃႇပေသမ်ႉလႃးလႃး။ 0991381352 ဢၼ်ၼႆႉႁႃမႂ်ႇၶႃႈ။ 099384762 ဢၼ်ၼႆႉႁႃမႂ်ႇၶႃႈ။ 09899196538 ဢၼ်ၼႆႉၸႂ်ႈလႄႈၶႃႈၼေႃႈ။ 08440432418 ဢၼ်ၼႆႉႁႃမႂ်ႇၶႃႈ။ 08237055 ႁႃမႂ်ႇၶႃႈ။ 0824357580 ႁႃမႂ်ႇၶႃႈ။ 088195780 ႁႃမႂ်ႇၶႃႈ။ 06660423166 ႁႃမႂ်ႇၶႃႈ။ 116 ၵေႃႈႁႃမႂ်ႇ။ 0618971817 ႁႃမႂ်ႇၶႃႈ။ ယဝ်ႉၵေႃႈ 06660423116 ႁႃမႂ်ႇၶႃႈ။ ယဝ်ႉၵေႃႈ 0945159695 လီတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ 0864658371 ႁႃမႂ်ႇၶႃႈ။ 0945632059 ႁႃမႂ်ႇၶႃႈ။ 0629684656 လီၶႃႈ လီၶႃႈ ၸႂ်ႈလႄႈၶႃႈ။ 0940374845 ႁႃမႂ်ႇၶႃႈ။ 0991381352 ႁႃမႂ်ႇၶႃႈ။ 0987347702 ႁႃမႂ်ႇၶႃႈ။ 0618971817 ႁႃမႂ်ႇၶႃႈ။ 0657497198 လႄႈၶႃႈ ၸႂ်ႈလႄႈ။ 0629392461 ၸႂ်ႈလႄႈၶႃႈ။ 0951596965 ၸႂ်ႈလႄႈၶႃႈ။ 0950729849 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0992207785 ႁႃမႂ်ႇၶႃႈ။ 0987357002 ႁႃမႂ်ႇၶႃႈ။ 0657497198 ၸႂ်ႈလႄႈၶႃႈၼေႃႈ။ 0618750588 ႁႃမႂ်ႇၶႃႈ။ 0942341546 လႄႈ 0966811898 ၼႆႉ ဢၼ်ၼႆႉႁႃမႂ်ႇၶႃႈၼႃႇ။ 1198 ၼႆႉ ႁႃမႂ်ႇၼႃႇ။ 0629684656 ဢၼ်ၼႆႉလီၶႃႈ။ 0887799486 ၼႃႇ။ ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ 0989919658 ဢၼ်ၼႆႉ ၸႂ်ႈလႄႈၶႃႈ။ 0613327915 ဢၼ်ၼႆႉ ႁႃမႂ်ႇၶႃႈ။ လႆႈၶႃႈ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈၼႃႇ။ မိူဝ်ႈၼႆႉၵေႃႈ 2 မူင်းၶိုင်ႈယဝ်ႉၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းမီးၶမ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈမႂ်ႇၶႃႈ။ မႂ်ႇသုင်ၶႃႈ။